ပီၶရိတ်ႉ 2025 လိူၼ်သႅပ်ႇထႅမ်ႇပႃႇ လႆႈမႃး 13 ဝၼ်း တၢမ်တီႈၵျွင်း ၼွင်လွင်းထိူၼ်ႇ တူင်ႇဝဵင်းမူႇၸေႊ ႁဝ်းၸဝ်ႈၶဝ် လႆႈမႃး ပိုတ်ႇၽုၺ်ႇပၢင်တြႃး ဝိပသ်သၼႃႇ ဢုမ်ႇတမ်ႇဢုမ်ႇသႃႇ ၶၢဝ်းတၢင်းၼႂ်းဝႃႇ ဝႃႈၸိူင်ႉၼႆလႄႈ ၶမ်ႈၼႆႉ တႃႇမႃးမဵတ်ႉတႃႇတြႃး ႁႂ်ႈယေႃးၵီႇၶိင်းၼႃး ယိင်းၸၢႆးႁဝ်းၶဝ် ႁူဝ်ၶေႃႈတြႃးႁဝ်း သႂ်ႇၸိုဝ်ႈဝႃႈ ၽႂ်တေၸွမ်းႁဝ်းၼႆ။ ႁူဝ်ၶေႃႈတြႃးဝႃႈႁိုဝ်ၵေႃႈ ႁူဝ်ၶေႃႈတြႃးႁဝ်းဝႃႈ ၽႂ်တေၸွမ်းႁဝ်းၼႆ ၼႆႁဝ်းမႃးႁဵတ်းပဵၼ် တြႃးပၼ်ႁႅင်းသတိ သင်ႇဝေႇၵ ႁႂ်ႈလႆႈလႃႈႁႅၼ်းဝႆႉ ပုၼ်ႈတႃႇၽဝႁဝ်း။ ႁဝ်းလႆႈငၢႆႈမႃးၵိူတ်ႇပဵၼ်ၵူၼ်း မူၼ်းမႃးပဵၼ်ႁၢင်ႈ သင်လႆႈမႃးၺႃးၼႂ်းသႃႇသၼႃႇၶမ်းၽြႃးပဵၼ်ၸဝ်ႈယဝ်ႉၼႆ ႁႂ်ႈလႆႈမီးၼမ်ႉတွၼ်းၽွၼ်းလီၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈတွင်းငၢႆႈ ႁႂ်ႈလႆႈထွမ်ႇငၢႆႈ ႁႂ်ႈလႆႈပဵၼ်တီႈမၢႆတွင်းၵိုမ်း ယႃႇပေႁႂ်ႈလိုမ်းၼႆလႄႈ ႁဝ်းၸဝ်ႈတေဢဝ် ဢပုမ်ႇႁူဝ်ၼိုင်ႈသေလႄႈ မႃးႁဵတ်းပဵၼ်တြႃး ႁၢင်ႈၶိူင်ႈတြႃး ႁႂ်ႈႁေႃးၼႄ ႁႂ်ႈယေႃးၵီႇႁဝ်းၶဝ် ပွင်ႇသႅင်ႇလႅင်းၸႂ် ၽင်ဝႆႉၼႂ်းဢူၵ်းၼႂ်းၸႂ် မၼ်ႈမၼ်ႈၵိုမ်းၵိုမ်းၼႆ။ ဢပုမ်ႇၼင်ႇၼႆ မီးသထေးၵေႃႉၼိုင်ႈဝႃႈ မၼ်းၵေႃႈ ဢူဝ်း မီးငိုၼ်းမီးၶမ်း မီးယႂ်ႇမီးၼမ်တႄႉတႄႉ သထေးၵေႃႉ ထိုင်ၼင်ႇဝၼ်းၼိုင်ႈမႃး ၸဝ်ႈႁေႃၶမ်း သမ်ႉပွႆႇၵူၼ်းသိုၵ်းမႃးႁေ ၸႂ်ႉမႃးႁွင်ႉသထေး ႁႂ်ႈလႆႈၵႂႃႇၶဝ်ႈၸူး တီႈၸဝ်ႈႁေႃၶမ်းလူင်ဝႃႈ။ ၵူၼ်းမိူင်းႁဝ်း ၸွင်ႇဢုပၵၢၼ်ႇဝႆႉ ပေႃးဝႃႈ ၸဝ်ႈၸွမ်ၶဝ်ႁွင်ႉမႃးၼႆ ၵဝ်ၼႆႉဢမ်ႇၵႂႃႇၼႆ ၸွင်ႇသမ်ႉတေလိူဝ်လႆႈဢႃႈ၊ လိူဝ်လႆႈ။ ပေႃးၸဝ်ႈႁေႃၶမ်းႁွင်ႉမႃး သင်ႇမႃးၼႆ ၽူႈၵႃႈတေလႆႈၵႂႃႇ ဝႄႈလွတ်ႈလႆႈဢႃႈ။ ဢႃႇၼႃႇၶုၼ်ၼၼ်ႉဝႃႈၼႆ ဝႄႈဢမ်ႇလွတ်ႈလႆႈ။ ၸဝ်ႈႁေႃၶမ်းမႃးႁွင်ႉလႄႈ သထေးလူင်ၵေႃႈ တိုၼ်ႇသေႃးၵႂႃႇ။ ၸဝ်ႈႁေႃၶမ်းမႃးႁွင်ႉၵဝ်ဝႆႉ ဢဝ်ဢလၢမ်ႇလႅင် သႂ်ႇတင်းမႆႉ မႃးပၵ်းၼႃႈႁိူၼ်းၵဝ်ဝႆႉ။ ဢမ်ႇၵႂႃႇၼႆ ဢမ်ႇလႆႈဢႃႈၼႆ မၼ်းပဵၼ်ၵၢၼ်လမ်ႇလွင်ႈလူင်ဢႃႈ။ ၵဝ်သမ်ႉမီးလွင်ႈၽိတ်းသင်ဢေႃႈၼႆ ၵူၼ်းႁဝ်းဝႃႈ ၸဝ်ႈၶုၼ်ႁွင်ႉဢဝ်ၼႆ သွၼ်ၸူဝ်ႈၵႂႃႇၵူႈမဵဝ်းဢႃႈ။ ၸွင်ႇသွၼ်ဢမ်ႇသွၼ်ဢႃႈ။ သွၼ်ၵႂႃႇ ဝူၼ်ႉၵႂႃႇ ၵဝ်ႁဵတ်းတၢင်းၽိတ်းသင်လူး၊ ၵဝ်လႆႈမီးလွင်ႈတၢင်းသင်ဢေႃႈ၊ ၵဝ်ၵႂႃႇႁဵတ်းၽိတ်းသင်ဢေႃႈ၊ ၸဝ်ႈၶမ်းထုၵ်ႇၸႂ်ၵဝ်ဝႆႉ ပဵၼ်လွင်ႈလႂ်ဢေႃႈ။ မၼ်းတေဝူၼ်ႉဢေႃႈ ၵိၼ်ပေႃးဢမ်ႇဝၢၼ် ၼွၼ်းပေႃးဢမ်ႇၶႂ်ႈလပ်းဝႆႉ ၸဝ်ႈၶမ်းႁွင်ႉမႃး။ ပေႃးဢမ်ႇၵႂႃႇၵေႃႈ ဢမ်ႇယဝ်ႉ။ တႃႇတေၵႂႃႇၸူးၸဝ်ႈႁေႃၶမ်း ပိူၼ်ႈဝႃႈ ၵႂႃႇၶဝ်ႈၽဝ်ႈၼႆသမ်ႉ မိူဝ်ႈၵူႈပွၵ်ႈၼေႃႈ။ ၵႂႃႇၶဝ်ႈၽဝ်ႈၸဝ်ႈႁေႃၶမ်းဢႆႈ ၵဝ်သမ်ႉ ဢမ်ႇပေႃးမေႃတၢၼ်ႉၵႂၢမ်းၸဝ်ႈႁေႃၶမ်းဢႆႈ။ မေႃၵူၼ်းၸွင်ႇဢုပၵၢၼ်ႇမႃး တေၵႂႃႇတၢၼ်ႉတေႃႇၸဝ်ႈၸွမ်မၼ်းဝႃႈၼႆ မၼ်းၵေႃႈယၢပ်ႇတႄႉတႄႉၵေႃႈဝႃႈ ပေႃးဢမ်ႇမေႃတၢၼ်ႉၼႆ။ ၸွင်ႇယၢပ်ႇဢႃႈ ဢမ်ႇယၢပ်ႇဢႃႈ။ ၵႂၢမ်းၸဝ်ႈၾႃႉၸဝ်ႈၾႆးၶဝ် မိူဝ်ႈၵူႈပွၵ်ႈၼႆႉ ပေႃးၵူၼ်းၼႂ်းႁၢင်ႈၼႂ်းႁေႃၶဝ် တၢၼ်ႉတေႃႇၶဝ်ၼႆႉ မၼ်းပဵၼ်မဵဝ်းၼိုင်ႈ မၼ်းဢမ်ႇမိူၼ်ၵူၼ်းႁဝ်း ၼႂ်းၸီႈၼႂ်းမိူင်းတၢၼ်ႉၼႆႉ ၼႂ်းမၢၼ်ႈၼႂ်းသူၼ်တၢၼ်ႉၼႆႉ မၼ်းဢမ်ႇမိူၼ်ၵၼ်ၼႃႇ။ ပေႃးၼႃႇ သိုဝ်ႈသိုဝ်ႈမႃး ၼင်ႇႁဝ်းမႃးၸႂ်ႉတီႈမိူင်းၵုင်ထုင်ႉမၢဝ်းႁဝ်း ဢၼ်ႁဝ်းဝႃႈ ဢီႇႁဝ်း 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 ၼႆ တေႃႇထိုင်ဝၼ်းမိူဝ်ႈၼႆႉ မၼ်းပဵၼ်ၵႂၢမ်းၼႂ်းႁေႃ တီႈတီႈတီႈမၼ်း ၼေႃႈ။ ၵူၼ်းၼႂ်းႁေႃၼႆႉ ၶဝ်ၶိုၼ်းႁွင်ႉတူဝ်ၶဝ်ၼႆႉ ၶဝ်လႆႈႁွင်ႉဝႃႈ ဢီႇႁဝ်း ဢီႇႁဝ်း ၼႆ ၸဵမ်ၵူၼ်းၼုမ်ႇၵူၼ်းထဝ်ႈ ႁဵတ်းၸိူင်ႉႁွင်ႉတေႃႇၼႂ်းႁၢင်ႈၼႂ်းႁေႃ ၵူၺ်းၵႃႈ ဝၢႆးမႃးၵေႃႈ မၼ်းၵေႃႈၽႄႈမႃးထိုင်ၼႂ်းမၢၼ်ႈၼႂ်းမိူင်းၼႆလႄႈ ၽႂ်ၵေႃႈဝႃႈ ပဵၼ်တူဝ်ၵဝ်ဢႆႈ ႁွင်ႉဝႃႈ ဢီႇႁဝ်း ဢီႇႁဝ်း ႁဵတ်းၸိူင်ႉၵႃႈ။ ၶိင်းသထေးလူင်ၼႆႉ မၼ်းၵေႃႈဝႃႈ ၵဝ်ဢမ်ႇမေႃတၢၼ်ႉၼႃႇ ၶၢမ်ႈၼႂ်းႁၢင်ႈၼႂ်းႁေႃဢႆႈ ၵဝ်တေႁွင်ႉၽႂ် ၵႂႃႇၸွႆႈၵဝ်တၢၼ်ႉၼေႃႈ။ မၼ်းၸင်ႇၵႂႃႇဝူၼ်ႉၸေႃး ၵႂႃႇၶုၵ်းၸႂ်လႆႈ တႆးၵေႃႉမၼ်း ဢူၺ်းၵေႃႉမၼ်းၼႆႉ မီးသၢမ်ၵေႃႉဝႃႈ။ မီးလၢႆၵေႃႉ။ ဢူၺ်းၵေႃႉမၼ်းမီးသၢမ်ၵေႃႉ။ ႁဝ်းပေႃးတွင်းၸိုဝ်ႈၶဝ်ငၢႆႈၵေႃႈ ႁဝ်းၵေႃႈတၢင်ႇၸိုဝ်ႈ ဢၢႆႈယီႈ ဢၢႆႈသၢမ် ဢၢႆႈသႂ်ႇၵေႃႈမီး။ လုင်းဢၢႆႈႁေ လုင်းယီႈႁေ လုင်းသႂ်ႇႁေ လၢႆၵေႃႉ။ ၵမ်းႁဝ်းမိူဝ်ႈၵူႈပွၵ်ႈၵေႃႈ ပိူၼ်ႈတၢင်ႇၸိုဝ်ႈၵေႃႈ ပိူၼ်ႈႁွင်ႉၸွမ်း ဢၢႆႈယီႈ သၢမ်သႂ်ႇ ငူဝ်ႉငႃႉ ႁဵတ်းၸိူင်ႉၼႆ ယီႈဢီႇဢၢမ် ၼႆ ပိူၼ်ႈတေႁွင်ႉၵႂႃႇ။ ဢီႈဢမ်ဢၢႆႈဢူၵ်းၼႆ ပိူၼ်ႈတေႁွင်ႉ။ ပေႃးထၢမ်ၸိုဝ်ႈၵေႃႉၼႆ မႂ်းၸိုဝ်ႈသင် ဝႃႈ မၼ်းဝႃႈ ၵေႃႈပဵၼ် သၢမ်မူၼ်ႇၼႆၵေႃႈ ပွင်ႇဝႃႈ မၼ်းမီးၸၢႆးသွင်ၵေႃႉၼႆ ႁူႉၵမ်းသိုဝ်ႈ မိူဝ်ႈၵွၼ်ႇၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ ဝႃႈၵေႃႈပဵၼ်ဢေႇယႄႇၼႆလႄႈ ၵေႃႈႁႂ်ႈမၼ်းပဵၼ်ပီႈၼၢင်းပိူၼ်ႈၼေႃႈ။ ဢမ်ႇလၢတ်ႈၵေႃႈ မၼ်းႁူႉဢႃႈ ထုင်းၸၢမ်ႇႁဝ်း မိူဝ်ႈၵွၼ်ႇ တၢင်ႇၸိုဝ်ႈႁွင်ႉသဵင်ၼႆႉ ၵေႃႈယၢမ်းၸိူင်ႉၼႆ ႁဝ်းပႅတ်ႈၾိင်ႈပႅတ်ႈထုင်း ႁဝ်းပႅတ်ႈၼမ်တႄႉတႄႉဢႃႈ။ ႁဝ်းဢမ်ႇၶိုၼ်းၶူၼ်ႉၶႂႃႉႁႃလႆႈၵေႃႈ မၼ်းပဵၼ်ၶွင်သီလၢႆလူင်ဢၼ်ၼိုင်ႈဢႃႈ ၼႃႈ။ ဢဝ်ဝႃႈ မၼ်းၵေႃႈႁွင်ႉ လုင်းဢၢႆႈ လုင်းယီႈ လုင်းသၢမ်ၼႆႉ သၢမ်ၵေႃႉ တေႁူဝ်မၼ်းၼႆႉ မၼ်းတေမိုတ်ႈသေပိူၼ်ႈ ႁၵ်ႉသေပိူၼ်ႈ ၼေႃႈ ၸွမ်းၸႂ်သေပိူၼ်ႈၼႆၼႆႉ ပဵၼ်လုင်းဢၢႆႈဝႃႈ ပဵၼ်ၵေႃႉလႂ်။ ပေႃးလုင်းဢၢႆႈၼႆလႄႈ ပေႃးလုင်းဢၢႆႈႁွင်ႉမၼ်း ပေႃးလုင်းဢၢႆႈလူဝ်ႇမဵဝ်းမဵဝ်းလႄႈ ဢူဝ်ႈ ၶိင်းသထေး မၼ်းပၼ်ၶၢဝ်းယၢမ်း ပၼ်ၼႃႈလီတေႃႇလုင်းဢၢႆႈၼႆလႄႈ မီးတီႈဝႃႈဢႃႈ လူဝ်ႇပၼ်ငိုၼ်းဢႃႈ လူဝ်ႇပၼ်ၶမ်းဢႃႈ လူဝ်ႇပၼ်ၶိင်ႇၶၢဝ်းယၢမ်းဢႃႈၼႆ ဢူဝ်ႈ ပေႃးပဵၼ်တႃႇလုင်းဢၢႆႈၼႆ ၶိင်းသထေးလူင်ၼႆႉ ၵၢင်ၶမ်ႈၵၢင်ၶိုၼ်း ဝႃႈတၼ်းသေႇသေႇဢႃႈ ပေႃးတႃႇလုင်းဢၢႆႈလႄႈ မၼ်းဢဝ်သွၼ်ဝႃႈ ၵဝ်ဢႆႈ ၸွမ်းၸႂ်လုင်းဢၢႆႈမႃးတင်းၶႆႈငႆႈ ၸဝ်ႈႁေႃၶမ်းႁွင်ႉၵဝ်ၼႆ ပေႃးၵႂႃႇၸူး လုင်းဢၢႆႈၵႂႃႇၸွမ်းၵဝ်တႃႇ လုင်းဢၢႆႈၼႆႉ တေၸွမ်းယူႇၵႃႈ မၼ်းႁဵတ်းၸႂ်သွၼ်ဝႆႉႁေၵေႃႈ ၵႂႃႇၸူးတီႈႁိူၼ်းလုင်းဢၢႆႈဢႃႈ ၵမ်းၼႆႉ လုင်းဢၢႆႈဢႃႈ ၵဝ်ဢၢႆႈထူပ်းတၢင်းယၢပ်ႇဢႃႈမႂ်း ၸဝ်ႈႁေႃၶမ်း ဢဝ်ဢလၢမ်ႇလႅင်မႃးပူၵ်းဝႆႉၼႃႈႁိူၼ်းၵဝ် ႁႂ်ႈၵဝ်ၵႂႃႇၶဝ်ႈၽဝ်ႈၸူးမၼ်းႁိုဝ်။ တေပဵၼ်လွင်ႈၸိူင်ႉႁိုဝ်ၵေႃႈ ၵဝ်ၵေႃႈဢမ်ႇႁူႉ ၸႂ်ယႂ်ႇဢိင်ပိုင်ႈမႂ်း လုင်းဢၢႆႈဢိူၺ်း မႂ်းၵႂႃႇၸွမ်းၵဝ်ဢိတ်းၼိုင်ႈ ၵဝ်ဢမ်ႇမေႃတၢၼ်ႇၼႃႈ ၵႂၢမ်းၼႂ်းႁၢင်ႈၼႂ်းႁေႃ ပေႃးတၢၼ်ႇဢမ်ႇထုၵ်ႇမႃး သမ်ႉၸၢင်ႈမီးၽေးၶဵၼ်ၼႃႈၼႆ ၵႂၢမ်းတႆးႁဝ်းၵေႃႈဝႃႈ မီးသူပ်းဢမ်ႇမေႃလၢတ်ႈ လိၼ်ႉၵွတ်ႇပတ်ႉထိုဝ်ၶေႃးၼႆၸႃႉ ပိူၼ်ႈဝႃႈ ၸွင်ႇၸႂ်ႈဢမ်ႇၸႂ်ႈ။ သူပ်းႁဝ်း ပေႃးဢမ်ႇမေႃလၢတ်ႈၼႆၵေႃႈ မၼ်းပဵၼ် ႁဝ်းတႅမ်ႈလိၵႃႇ ႁဝ်းယင်းမီးဢၼ်မွတ်ႇမၼ်းဢိူဝ်ႈ။ ႁဝ်းတႅမ်ႈလိၵႃႇၼိုင်ႈထႅဝ်ဝႆႉ ဢေႃႈ မၼ်းၽိတ်းၵႃႈဢိူဝ်ႈၼႆ ႁဝ်းၶိုၼ်းမီးမွတ်ႇတေႃႇလႆႈဢိူဝ်ႈ။ ႁဝ်းတႅမ်ႈၵႂႃႇၼိူဝ်ပႅၼ်ႈပုၼ်ႉၸေး ပႅၼ်ႈၽိူၵ်ႇၸေး ႁဝ်းတႅမ်ႈၵႂႃႇ မၼ်းတႅမ်ႈၽိတ်းၵႂႃႇ ႁဝ်းၶိုၼ်းမွတ်ႇလႆႈဢိူဝ်ႈ။ ၼင်ႇႁဝ်းတၢၼ်ႈဢွၵ်ႇပၢၵ်ႇႁဝ်းၵႂႃႇႁႂ်ႈ မၼ်းမွတ်ႇလႆႈ ပိူၼ်ႈထွမ်ႇငိၼ်းၼႆႉ ပိူၼ်ႈမၢတ်ႇၸႂ်ၵႂႃႇၵမ်းသိုဝ်ႈဢႃႈ။ မီးသူပ်းဢမ်ႇမေႃလၢတ်ႈ လိၼ်ႉၵွတ်ႇပတ်ႉထိုဝ်ၶေႃး ၵူႈပဵၼ်မဵဝ်းဢႆႈ။ လုင်းဢၢႆႈဢိူၺ်း မႂ်းၵႂႃႇၸွမ်းသူင်ႇႁဝ်းဢိတ်းၼႃႈ ပဵၼ်ၼိူဝ်ပဵၼ်ၸႂ် ယႂ်ႇဢိင်ပိုင်ႈမႂ်းတင်းပိုၵ်းဢေႃႈ။ လုင်းဢၢႆႈမႃးသွၼ်တူၺ်း မႃးၵၢၼ်လင်ဢႆႈ ၸဝ်ႈၶမ်းႁွင်ႉဢႃႈ ႁွင်ႉမႂ်းၵူၺ်းသႃႇ ႁွင်ႉၵဝ်ၵေႃႈၸႂ်ႈၼႆဝႃႇ။ ၼင်ႇဢၢႆႈတႄႉ ၼင်ႇၸဝ်ႈႁေႃၶမ်းႁွင်ႉမႃးပဵၼ် လွင်ႈသင်ၵေႃႈဢမ်ႇႁူႉမႃး လွင်ႈလီဢႃႈ လွင်ႈၸႃႉၵေႃႈ ၵေႃႈဢမ်ႇႁူႉ ဢၢႆႈၵေႃႈၵၢၼ်ၵႂႃႇၼႆဝႃႇ။ လုင်းဢၢႆႈၼႆႉ ၵေႃႈဢမ်ႇၸွမ်း မႂ်းႁႂ်ႈၵဝ်ႁဵတ်းႁိုဝ်ၵေႃႈ ၵေႃႈဢမ်ႇၸွမ်းလႆႈၼႆ။ လုင်းဢၢႆႈၼႆႉ ဝႆႁူဝ်ဝိုတ်ႉဝိုတ်ႉလႄႈ ၸွင်ႇၽွမ်ႉၸွမ်းဢႃႈ ဢမ်ႇၽွမ်ႉ။ ဢလူဝ်း မႂ်းၸႂ်ယႂ်ႇၸႂ်ၵႂ်ႈ ၵႂႃႇသူင်ႇၵဝ်ဢိတ်းၼႃႈ ၵဝ်ၵေႃႈၸႂ်ယႂ်ႇမႂ်းဢႃႈ လုင်းဢၢႆႈ။ ဢၢႆႈ ၵႃးၽႂ်ၵႃးမၼ်းဢိူဝ်ႈ မိူဝ်ႈၵူႈပွၵ်ႈၼႆႉ မႂ်းလူဝ်ႇႁၢင်ႈလူဝ်ႇႁၢင်ႈ ၵဝ်ၵေႃႈၸွမ်းၸႂ်မႂ်းမႃး တင်းၶႆႈငႆႈ မႂ်းပွၵ်ႈၼႆႉ မႂ်းဝႆႉၸႂ်ငိုၼ်းၸႂ်ၶမ်း ၵႂႃႇၸွမ်းၵဝ်ဢိတ်းၼႃႈ။ ဢလူဝ်း ၸႂ်သႅင်ၸႂ်ၵႅဝ်ႈၵေႃႈၸွမ်းလႆႈ ဢီႈဝႃႈ ၸႂ်ငိုၼ်းၸႂ်ၶမ်းလႃႈ ၸွမ်းလႆႈ ၼင်ႇဢၢႆႈ ၵၢၼ်မိူဝ်းတၢင်းမိူဝ်းတူဝ်ႈ မိူဝ်းတၢင်းမိူဝ်းႁၢင်ႈ မိူဝ်းတၢင်းမိူဝ်းၵႃႇလႃႈ ၵေႃႈၸွမ်း ဢီႈမႃးႁွင်ႉၵဝ် လုင်းဢၢႆႈလႄႈ တိုၼ်းဝႃႈၸွမ်းလႃးလႃး ၸွင်ႇၸွမ်းဢႃႈ ဢမ်ႇၸွမ်းဝႃႈ။ သထေးၵေႃႈ ဢမ်ႇၸၢင်ႈၸႂ်ယႂ်ႇၸႂ်ၵႂ်ႈၽႂ်။ ပေႃးပဵၼ်ၼႆၵေႃႈ လုင်းဢၢႆႈၼေႃႈ ၵဝ်ၵိမ်ၼင်ႇပၼ်ၶၢဝ်းယၢမ်းမၼ်းမႃး ၸွမ်းၸႂ်မၼ်းမႃး တင်းၶႆႈငႆႈ ဢမ်ႇၸွမ်းၵဝ် ႁဵတ်းလႆႈတႄႉ တိုၵ်ႉမႃးလႃႈ ၵဝ်ၵႂႃႇႁွင်ႉ တႆးၵေႃႉၵေႃႈမီးထႅင်ႈ ၵႂႃႇၸူးလုင်းယီႈၵေႃႈမႃး ၵႂႃႇၸူးၽႂ် ၵႂႃႇၸူးလုင်းယီႈၵေႃႈ လုင်းယီႈဢိူၺ်း ၸဝ်ႈၶမ်းႁွင်ႉၵဝ်မႃး ပဵၼ်ၼႆပဵၼ်ၼႆ မႂ်းတေပဵၼ်လွင်ႈသင်ၵေႃႈဢမ်ႇႁူႉ မႂ်းဝႆႉၸႂ်ငိုၼ်းၸႂ်ၶမ်း ၵႂႃႇၸွမ်းသူင်ႇႁႂ်ႈၵဝ်ဢိတ်းၼႃႈ။ ဢွၼ်ၼႆႉၵႂႃႇတၢၼ်ႈ ထႅမ်ၵဝ်တၢၼ်ႈဢိတ်းၼႃႈ တၢၼ်ႈတေႃႇၸဝ်ႈႁေႃၶမ်းဢႆႈ။ ၵဝ်ၵေႃႈဢမ်ႇမေႃတၢၼ်ႈၼႃႈ မႂ်း မၼ်းယၢပ်ႇတႄႉဢိူဝ်ႈ ၼႆဝႃႈ။ ၵူၼ်းႁဝ်းပဵၼ်ႁဝ်းဝႃႈ မိူဝ်ႈၵႆႈၼေႃႈ ပေႃးၵႂႃႇတၢၼ်ႈတေႃႇၸဝ်ႈႁေႃၶမ်းၼႆ ပေႃးတၢၼ်ႈၽိတ်းၼႆၵေႃႈ သမ်ႉၵူဝ်ၺႃးတၢမ်ႇၺႃးၽေး ၸွင်ႇၸႂ်ႈ။ မီးဢပုမ်ႇထႅင်ႈဢၼ်ၼိုင်ႈၼၼ်ႉ ၵူၼ်း တႆးၵေႃႉၵၼ်သွင်ၵေႃႉဝႃႈ ဢၢႆႈၵွင်ႉသမ်ႉၶိုၼ်ႈမႃး တီႈၼိူဝ်ဝဵင်းႁေၵေႃႈ မႃးႁႃၼႃႈၵၢၼ် မႃးၶတ်းၸႂ်ၵၢၼ်ငၢၼ်း သမ်ႉသုၼ်ႇၸွႆႈ ၸူးပဵၼ်ၸဝ်ႈႁေႃၶမ်းၵႂႃႇဝႃႈ ပဵၼ်ၼင်ႇၵႃႈ ပဵၼ်ၸဝ်ႈႁေႃၶမ်းယဝ်ႉၼႆ ဢဝ်လူဝ်ႇပျေႃႇၼေႃႈ ပေႃးဝႃႈပၢၼ်ၸဝ်ႈႁေႃၶမ်း ပျေႃႇၼေႃႈ ပေႃးဝႃႈပၢၼ်ၸဝ်ႈႁေႃၶမ်းယဝ်ႉၼႆ ထိုင်ၼင်ႇပွၵ်ႈမႃး ပိူၼ်ႈမႃးႁႅၼ်းၶဝ်ႈသွမ်း ၽိူၼ်သွမ်းၶဝ်ႈတၢမ်ႇတၢင်းၵိၼ် မႃးႁႂ်ႈၸဝ်ႈႁေႃၶမ်း မၼ်းမႃးၵိၼ်ၸေႃႈ ပဵၼ်ၼင်ႇၶိူဝ်းပီၽိုၼ်းၼၼ်ႉၼႆၼေႃႈ၊ မႃးၵိၼ်ၸေႃႈပီၽိုၼ်းဢေႃႈၼႆ ဝႃႈ ၵႂႃႇသွၼ်ႇၸေႃႈတႆးၵေႃႉမိူဝ်ႈဢႅၼ်ဝႃႈ၊ မႃးၵေႃႈမီးတႆးၵေႃႉၵေႃႈမိူဝ်ႈဢႅၼ်ၵေႃႉငႃးၼႆဝႃႈ၊ ၵေႃႉၼႆႉယူႇမၼ်းၼင်ႇၼႆ ၸႂ်ႉပိူၼ်ႈၵႂႃႇႁွင်ႉတႆးၵေႃႉမၼ်းမႃးဝႃႈ၊ မႂ်းမီးတၢင်းၵိၼ်မဵဝ်းလႂ်ၼႆၵေႃႈ မႃးဢဝ်မႃး ႁႂ်ႈမိူဝ်းလႄႇၼႆဝႃႈ။ မၼ်းၵေႃႈဝႃႈမၼ်းပဵၼ်ၸဝ်ႈႁေႃၶမ်း လပ်ႉလပ်ႉႁႂ်ႈၸဝ်ႈမိူဝ်းႁွင်ႉ။ ၵူၼ်းႁွင်ႉၵေႃႈမိူဝ်းႁွင်ႉမႃး ဢၢႆႈတုၵ်ႉၵတႃႇၵူၼ်းၽၢၼ်ၵေႃႈမႃး ၸွမ်းၽူႈဝႃႈၽႅဝ်မႃး ၼႂ်းႁၢင်ႈၼႂ်းႁေႃ ပိူၼ်ႈႁွင်ႉၵဝ်ၵႂႃႇႁဵတ်းသင်ဢေႃႈၼႆ ၽႅဝ်ၽႅဝ်ၵႂႃႇၵႂႃႇႁၼ် တႆးၵေႃႉမၼ်း ၼင်ႈဝႆႉၼိူဝ်ပလၢင်ႇတႅၼ်းၵႅဝ်ႈလူင်ဢေႃႈလႄႈ ၼုင်ႈၶူဝ်းမႂ်ႇၶူဝ်းလီၶူဝ်းငၢမ်း ၶူဝ်းလေႃးပေႇသင်ႁေ ပေႃးထၢၼ်ႇ ပဵၼ်ၸဝ်ႈပဵၼ်ၸွမ်ၼၼ်ႉ မၼ်းႁူႉလႄႈ ၵူၼ်းမၢၼ်ႈၼွၵ်ႈဢႃႈ မႂ်းပဵၼ်တႆးၵေႃႉၵွင်ႉၸႃႉ ၵႂႃႇတူင်ႉၸဝ်ႈႁေႃၶမ်းဢႃႈ။ မႂ်းပဵၼ်တႆးၵေႃႉၵဝ်ဢႃႈ ၸႂ်ႈ ႁႃးပဵၼ်တႆးၵေႃႉၵဝ် မႂ်းတွင်းၵဝ်ဢႃႈ တွင်း မႂ်းၼုင်ႈသုၶုမ်မႂ်ႇၵူၼ်းၼေႃႈ ပေႃးထၢၼ်ႇသိုဝ်ႉသၢင်ႇလွင်းၼႆၼႆႉ မၼ်းမေႃတၢၼ်ႇၶမ်းၼႂ်းႁေႃလႄႈၼေႃႈ။ တိုၵ်ႉဝႃႈ ၵဝ်မႂ်း ၵဝ်မႂ်းၼႆဢႃႈ။ ပူႇဢမၢတ်ႈလူင်ၼႃႈမႆႈ ဢၢႆႈၵူၼ်းၽၢၼ်တုၵ်ႉၵတႃႇၼႆႉ ႁူႉသင်တႄႉၼေႃႈ။ ၵမ်းၼႆႉ ပူႇဢမၢတ်ႈယူႇႁိမ်းၶၢင်ႈမၼ်းၼႆႉ ပၼ်သတိၼႆႉ ပေႃးတၢၼ်ႇတေႃႇၸဝ်ႈႁေႃၶမ်းၼႆႉ ပိူၼ်ႈၼႆႉလၢတ်ႈၼႆႉ မႂ်းတွင်းဝႆႉလီလီလႃႈၼႆ မၼ်းၵေႃႈတွင်းၼႆႉ ၼႃႇ။ ၵမ်းၼႆႉ ၶဝ်မိူဝ်းႁဵတ်းၵေႃႉၵၼ်ၼႃႇ ၵမ်းၼႆႉ မိူဝ်းႁဵတ်းၵေႃႉၵၼ်ၼႆႉ ၸဝ်ႈႁေႃၶမ်း တႆးၵေႃႉ မႂ်းလႆႈသင်မႃးဢေႃႈ။ ၵဝ်လုၵ်ႉမိူင်းထိူၼ်ႇမိူင်းၶိူဝ်းမႃးၼႆႉ ၼၼ်ႉ မၢၵ်ႇတီးၵေႃႈ ၵဝ်လႆႈမႃး၊ မၢၵ်ႇလွတ်ႇၽဵင်းၵေႃႈ ၵဝ်လႆႈမႃး။ ႁူႉဢႃႈ မၢၵ်ႇလွတ်ႇၽဵင်း မၢၵ်ႇလွတ်ႇဢွင်ႇဢႃႈ၊ မၢၵ်ႇလွတ်ႇဢွင်ႇ ႁႂ်ႈပိူၼ်ႈဢွင်ႇလႄႈ ၼမ်ႉဢွႆႈႁဵတ်းၶႅပ်းဝႆႉၼၼ်ႉ ပိူၼ်ႈႁွင်ႉမၢၵ်ႇလွတ်ႇၽဵင်းၼႆသႃႇ။ မၢၵ်ႇလွတ်ႇၽဵင်းၵေႃႈလႆႈမႃး။ ဢေႃႈ ၵဝ်မၢၵ်ႈ မႃးလႃႈ မႃးလႃႈ ၼႆဝႃႈ။ ၵမ်းၼႆႉ ပၼ်ႁႂ်ႈၵူၼ်းတေႃႇၵႄႈမၼ်းၼႃႇ ၵႂႃႇႁႅင်းႁႅၼ်းမႃးၸွႆႈလႃႈ။ ဢၢႆႈတုၵ်ႉၵတႃႇ ႁႂ်ႈပႆမႃးမွႆႈဢဝ်သႃႇ။ မႃးတၢၼ်ႇတေႃႇတႆးၵေႃႉဝႃႈ ၵေႃႉ မႂ်းဢမ်ႇပႃးၵိၼ်ၶဝ်ႈဢႃႈ ၼႆဝႃႈ။ ၵႂႃႇတၢၼ်ႇတေႃႇၸဝ်ႈႁေႃၶမ်းဝႃႈ ၸွင်ႇမႅၼ်ႈဢႃႈ၊ မႂ်းဢမ်ႇပႃးၵိၼ်ၶဝ်ႈဢႃႈ ၼႆ။ ပူႇဢမၢတ်ႈယူႇႁိမ်း ၵွႆး ဢၢႆႈတုၵ်ႉၵတႃႇ မႂ်း ပိူၼ်ႈဝႃႈၵိၼ်ၶဝ်ႈ ၸဝ်ႈႁေႃၶမ်းဢေႃႈ ပိူၼ်ႈဝႃႈႁိုဝ် ၸဝ်ႈဢမ်ႇပႃးတီႈပွႆးတေႃႇဢႃႈ ပိူၼ်ႈၼႆႉ ၼႆဝႃႈ။ ၵွၼ်ႇၼႃႇ ၼႂ်းႁေႃ ပိူၼ်ႈဢဝ်ၵႂၢမ်းမၢၼ်ႈမႃးတၢၼ်ႇၼႆၼေႃႈ။ ၸဝ်ႈဢမ်ႇပႃးတီႈပွႆးတေႃႇ ပိူၼ်ႈ ဢေႃႈ ၸဝ်ႈဢမ်ႇပႃးတီႈပွႆးတေႃႇဢႃႈ ၼႆ။ ၵမ်းဢဵၼ်ၼႃႇ ပေႃးၶွႆႈႁဵၼ်းမႃး ႁႃးၸိၼ်ၼေႃႈ လႄႈဝႃႈ တေ ပိူၼ်ႈႁဵၼ်းမႃးၵေႃႈ မႃးၼင်ႈၼႆႉ မႃးလႃႈ မႃးလႃႈ တႆးၵေႃႉၵၼ် ၼင်ႈၵိၼ်ၸွမ်းၵၼ် ပဵၼ်သင် ဝႆႉၸႂ်ဝႃႈ ႁူဝ်မႃပဵင်းၵၼ်ၼေႃႈ ၵေႃႈဝႃႈ ဢၢႆႈတုၵ်ႉၵတႃႇ တင်းၸဝ်ႈၶမ်း ၵိၼ်မၢၵ်ႇတီး ၶူပ်းတွပ်ႇ ၶူပ်းတွပ်ႇ ပႆၵိၼ်မၢၵ်ႇၽဵင်း ဢုပ်ႇၵၼ် ပျေႃႇပျေႃႇသိူဝ်းသိူဝ်း။ ယဝ်ႉ ၵမ်းဢဵၼ်မႃး ၼၢင်းႁေႃၶမ်း သမ်ႉဢဝ်ၼမ်ႉဝၢၼ်ႁေမႃး ႁိုဝ်ႉပၼ်ႁေဝႃႈ ဢၢႆႈပဵၼ်ၸဝ်ႈႁေႃၶမ်းသမ်ႉ ၼႆႉ ၼင်ႇၼႆ ပဵၼ်သင်ၼႆႁဝ်း ၼႆဝႃႈ။ သမ်ႉတၢၼ်ႇ ဢၢႆႈတုၵ်ႉၵတႃႇ ပဵၼ်မေးမႂ်းဢႃႈ။ ပူႇဢမၢတ်ႈ ဢၢႆႈပိူၼ်ႈႁဵတ်းၼႆဝႃႈ ပဵၼ်မေးၽြႃးမႂ်းဢႃႈ ပိူၼ်ႈႁဵတ်းၼႆဝႃႈ ၼႆဝႃႈ။ ဢေႃႈ ပဵၼ်မေးၽြႃးၸဝ်ႈလႃႈ။ ၸဝ်ႈႁေႃၶမ်း ၼႆႉပဵၼ်တႆးၵေႃႉႁဝ်း မိူဝ်ႈဢဵၼ်ၼႃႇၼႃႇ ႁဝ်းၸိူဝ်း ဢူဝ်း ၵွတ်ႇၶေႃးၸူၵ်းထူင်ၵၼ်မႃးၼေႃႈ လဵင်ႉငူဝ်းလဵင်ႉၶႂၢႆးၸွမ်းၵၼ် ဢဵၼ်လိၼ်ၼဵဝ်ၸွမ်းၵၼ်မႃးၼႃႇ ဝၢင်းၶၢင်းပၼ်ၼႃႇ မၼ်းမေႃတၢၼ်ႇၵေႃႈၼႃႇၼႆႉ ၼၢင်းႁေႃၶမ်းၵေႃႈ သမ်ႉၸႂ်လီ ဢေႃႈ ပဵၼ်သင်ၶႃႈ ပဵၼ်သင်ၶႃႈ တႆးၵေႃႉယူႇ ဢူႈၵေႃႉႁဝ်းယူႇလီၼေႃႈ သင်သိင်ႇတူင်ႉတၵ်ႉႁေ ဢၢႆႈတုၵ်ႉၵတႃႇႁၼ် ၼၢင်းႁေႃၶမ်းသမ်ႉတူဝ်လူင်ဝႆႉ သမ်ႉပဵၼ်သင်ဝႆႉ ဢထၢမ်ဢႃႈ မၼ်းလႆႈၶႂ်ႈဢဝ် ဢလူဝ်း ပူႇဢမၢတ်ႈၼႃႇမႆႈဢႃႈ ဢၢႆႈတုၵ်ႉၵတႃႇ ပိူၼ်ႈႁဵတ်းၸိူင်ႉဝႃႈ ပိူၼ်ႈႁဵတ်းၸိူင်ႉဝႃႈ ပိူၼ်ႈႁဵတ်းဝႃႈ ၵေႃႈငူးသႃႇ မႂ်းသွၼ်ဢဝ်ဢိတ်းလႃႈ။ ပိူၼ်ႈဝႃႈ ၵူႈဝုၼ်ႇသွင်ႇၼႆ ၼႆဝႃႈ။ ဢေႃႈ ၵူႈဝုၼ်ႇသွင်ႇ လႆႈၶႂ်ႈဢဝ် လႆႈ 7-8 လိူၼ် ဢေႃႈ ႁႂ်ႈမီးလုၵ်ႈလီၼၢင်းမၢၼ်ႇၼႃႇ ၼႆဝႃႈ။ ၵမ်းၼႆႉ ၵိၼ်ၶဝ်ႈဢုပ်ႇၵၼ်ၼႆ ၸဝ်ႈၶမ်းဝႃႈ မႃးလႃႈႁတ်း ၵိၼ်ၶဝ်ႈတွင်ႉၵႂ်ႈဢႃႈမႂ်း ၼႆဝႃႈ။ ဢၢႆႈတုၵ်ႉၵတႃႇၵေႃႈ ႁဝ်းၵေႃႈတွင်ႉၵႂ်ႈမႃး ၼွၼ်းလႅင်ႉႁႂ်ႈၵမ်းဢဵၼ်လႃႈ ၼႆဝႃႈ။ ဢၢႆႈတုၵ်ႉၵတႃႇဝႃႈ ၸဝ်ႈဢိူၺ်း ၼွၼ်းလႅင်ႉႁႂ်ႈၵမ်းဢဵၼ်လႃႈ။ ပေႃးမႃး ဢၢႆႈ ပိူၼ်ႈႁဵတ်းၸိူင်ႉဝႃႈ ပိူၼ်ႈႁဵတ်းၸိူင်ႉဝႃႈ ပိူၼ်ႈဝႃႈၵိင်းၼႆ ၼႆဝႃႈ။ ၸဝ်ႈၵိင်းႁႂ်ႈၵမ်းၶႃႈလူး။ ၵိင်းႁႂ်ႈၶႃႈၼေႃႈ ၼႆ။ ၼွၼ်းၼေႃႈ ၵမ်းၼႆႉ ဢၢႆႈတုၵ်ႉၵတႃႇ တိုၼ်ႇမႃးတင်း ႁေး ႁေး ၸဝ်ႈ ၸဝ်ႈ ၵႃႈလႃႈ ၵႃႈလႃႈ ႁဝ်းဢွၵ်ႇၵႂႃႇပႆဢိတ်း ၼႆဝႃႈ။ ပေႃးမႃး ပိူၼ်ႈဝႃႈပႆ ပိူၼ်ႈဝႃႈ ထွတ်ႇတေႃႇမူႇၼႆဢႃႈ ၼႆဝႃႈ။ ထွတ်ႇတေႃႇမူႇၸဝ်ႈၼႆ။ ဢေႃႈ ၵႂႃႇပႆ ႁႂ်ႈလီလီငၢမ်းငၢမ်း ဢုပ်ႇၵၼ်ၶိူဝ်းမိူဝ်ႈဢႅၼ်ႇၼႃႇ ၸဝ်ႈၶမ်းပျေႃႇ တႆးၵေႃႈဝႃႈ ၽိတ်းၵေႃႈ မၼ်းဢဝ်ၶၢပ်ႈဢဝ်လႄႈ ဢဝ်ပႃး မၼ်းဢဝ်ပဵၼ်လိူင်ႈပဵၼ်ႁွႆးသင် မိူဝ်ႈတၢင်ႇပွၵ်ႈမႃး ၶိုၼ်းမႃးလႄႇၵေႃႈၽွင်ႈၼႃႇ ၼႆႉ ပေႃးမီးတၢင်းၵိၼ်မၢၼ်ႈၼွၵ်ႈၵေႃႈဢဝ်မႃး ၼေႃႈ တၢင်းၵိၼ်မၢၼ်ႈၼွၵ်ႈၼႃႈပၢင်ႇၼႆႉ ဢလူဝ်း ပေႃးၵိၼ်ၼႆ ၶိုၵ်ႉသလႄႈ ႁဝ်းၵေႃႈမိူဝ်ႈဢႅၼ်ႇၼႃႇ ပျေႃႇတႄႉ ၼႆဝႃႈ။ မိူဝ်ႈၵႂႃႇႁိုင်ဢႃႈ ဢၢႆႈတုၵ်ႉၵတႃႇမႃးဢႅဝ်ႇ ဢေႃႈ ထိုင်ၼင်ႇပွင် ဢၢႆႈတုၵ်ႉၵတႃႇၵေႃႈ ၶုၵ်းၸႂ်လႆႈ တႆးၵေႃႉမၼ်းၼႆႉၵေႃႈမႃး ၵမ်းၼႆႉတေႃႈ မၼ်းမေႃလၢတ်ႈၵႂၢမ်းၼႂ်းႁေႃ ၵမ်းၼႆႉလႄႈ သွၼ်ဢဝ်သႃႇ ၸႃႉ မေႃ ၵမ်းၼႆႉ ၽိူဝ်ႇၽဵဝ်ႈၽဵဝ်ႈမႃး မႃးၶူဝ်းဝႆႈႁႂ်ႈပဝ်ႇ ဝႆႈပၢႆႉႁူဝ် လီလီငၢမ်းငၢမ်းၼေႃႈ ၸဝ်ႈႁဝ်းၸဝ်ႈၶဝ် ဢမ်ႇၸႃႉၶႃႈလူး ၶႅမ်ႉသႃႇၶႃႈလူး တင်ႈႁေ ဢၢႆႈတႆးၵေႃႉဢိူၺ်း ႁႅင်ႇဢေႈ မႂ်းၼၢၼ်းမႃးတီႈၵဝ်ႇၼေႃႈ။ ဢေႃႈ ၼၢၼ်းမႃးဢိတ်းဢေႃႈ။ မီးၽြႃးၶႃႈႁဝ်း ၵူႈဝုၼ်ႇသွင်ႇဝႆႉဢႃႈ။ ပူႇဢမၢတ်ႈ ဢၢႆႈပိူၼ်ႈႁဵတ်းၸိူင်ႉဝႃႈ မႂ်းသွၼ်ၵၼ်ၵႂႃႇၵဝ်သႃႇ။ ၸဝ်ႈၶမ်းၶႂ်ႈၶူဝ် ၶႂ်ႈလႃႈ ပွႆႇမႃးလႃႈ။ မၼ်းၵူႈဝုၼ်ႇသွင်ႇဝႆႉဢႃႈၼႃႇ။ ႁဵတ်းၸိူင်ႉၼႆၶႃႈ။ ၶၢဝ်းၼႃႈၼႆႉ ၶႃႈၵေႃႈဢၢင်ႈမႃးၵေႃႈဝႃႈၼႆဝႃႇ ၼေႃႈ။ ဢၢင်ႈမႃး ၼင်ႇႁိုဝ်ၵေႃႈပဵၼ်မႃး ၵွပ်ႈသင်လႃႇ။ ၺႃးမိူဝ်ႈလဵဝ်ၵၼ်ၼႃႇ ၶဝ်ႈၼႃးတူႈၶႃႈၵေႃႈ ၵူႈဝုၼ်ႇသွင်ႇဢိူဝ်ႈၵေႃႈဝႃႈၼႆ။ ၼၢင်းၵေႃႈမၢၼ်ႈႁိုဝ် ၶဝ်ႈၼႃးမၢၼ်ႈပဵၼ်ဝိၼ်ႇၸႃႉ။ ၼႃးၶႃႈၵေႃႈ ၵူႈဝုၼ်ႇသွင်ႇဢႃႈ။ ဢၢႆႈတုၵ်ႉၵတႃႇ မႂ်းၵမ်းလူႉမူတ်းယဝ်ႉ မႂ်းပိူၼ်ႈဝႃႈ ပိူၼ်ႈဝႃႈ ၶဝ်ႈမၢၼ်ႈၵေႃႈမၢၼ်ႈ မႂ်းၵႆႉငဝ်ႈသွၼ်ၵဝ်ၼႆဝႃႇ။ မၼ်းၽွမ်ႉမႃးၵေႃႈ မႂ်းဢမ်ႇမႃးသွၼ်ၵဝ်ထႅင်ႈ ၵဝ်ႁူႉမူတ်း ၵႂၢမ်းၼႂ်းႁေႃၼႆဝႃႇ။ ၵေႃႈမႄႈ မႂ်းလႆႈသင်မႃး ၼေႃႈ ၼေႃႈ တၢင်ႇႁူဝ်တီႈၶႃႈၼေႃႈ။ ၶႃႈၸဝ်ႈလႆႈတဝ်ႇမႃးၼႆဝႃႇ။ မႃးထွၵ်ႇဢွၵ်ႇမႃး မီးတူဝ်လဵဝ်ၵူၺ်း။ မီးတူဝ်ငႆးဢႃႈ ၼေႃႈ ၼေႃႈ ၼေႃႈ။ မိူဝ်ႈၶႃႈႁဝ်းယူႇၵႃႈၼႆႉ ဢွၵ်ႇမႃးၼႃႇ၊ မိူဝ်ႈၶႃႈႁဝ်းယူႇၵႃႈၼႆႉ ထွတ်ႇတေႃႇမူႇမႃးငႃးၼႆ။ ဢၢႆႈတုၵ်ႉၵတႃႇ ပိူၼ်ႈဝႃႈ ဢွၵ်ႇၵေႃႈဢွၵ်ႇၵူၺ်း ၵူၼ်းႁိူၼ်းၼႃႇ။ ယင်းၸႃႉ မႂ်းသွၼ်ၵဝ်ၵူၺ်း ထွတ်ႇပလၢတ်ႈတေႃႇၸဝ်ႈပိူၼ်ႈ ဢူၺ်းၸႂ်မႂ်းၼႆဝႃႇ။ မိူဝ်ႈၶႃႈထွတ်ႇတေႃႇမူႇၵႃႈႁိူၼ်းမႃးၼႃႇ ၶႃႈၵေႃႈ သဵဝ်ႈမႃးလႆႈတဝ်ႇသၢမ်တူဝ် လၢႆတူဝ် လႆႈမႃးသၢမ်တူဝ်ၼႆဝႃႇ။ ၽိူဝ်ႇမႃးၸွမ်းတၢင်းလႅတ်ႇၵေႃႈ မႆႈၽႅဝ်။ ၶႃႈၵေႃႈပႃးႁွၵ်ႇၶဝ်ႈဢွၼ်ႇမႆႉ ၶႃႈတဝ်ႇမႃးတီႈပွႆးတေႃႇတႂ်ႈတူၼ်ႈႁုင် မႃးတီႈပွႆးတေႃႇတႂ်ႈတူၼ်ႈႁုင် ပေႃးမႃးဝႃႈၵေႃႈ မၼ်းထွမ်ႇဢႃႈ ၵဝ်ႁူႉ မႃးသွၼ်ၵဝ်ၵူၺ်းသႃႇၼႆ။ ၵိၼ်ၶဝ်ႈယဝ်ႉ တွင်ႉသမ်ႉၼၵ်းမႃး ၶႃႈၵေႃႈၸဵတ်းတေႃႇၶေႃၵမ်းဢဵၼ် မႃးၸဵတ်းတေႃႇၶေႃၵမ်းဢဵၼ် ၵမ်းသေဝႃႈ ပၸီႇၽၢၵ်ႈၶၼ်ၼွၼ်းလပ်းၵႃႈၼႆ တဝ်ႇမၼ်းသွင်တူဝ် သမ်ႉၵၢၼ်းဢွၵ်ႇၵႂႃႇႁိုဝ် တဝ်ႇမၼ်းသွင်တူဝ် သမ်ႉယင်း ၵၢၼ်းဢွၵ်ႇၼႂ်းသွင်ၼင်ႇမၼ်းၶင်မႃးၼၼ်ႉ ၼႂ်းထူင်ၼင်ၶင်မႃးၼၼ်ႉ တဝ်ႇသွင်တူဝ်ၵၢၼ်းဢွၵ်ႇဢႃႈ။ ၽိူဝ်ႇၶႃႈတိုၼ်ႇမႃး မႃးတဝ်ႇသွင်တူဝ် ပေႃးထွတ်ႇတေႃႇမူႇဢဝ်သႃႇ။ ၼၼ်ႉၼႆႉ ပေႃးမေႃတၢၼ်ႈၶၢမ်ႇၸဝ်ႈၶၢမ်ႇၸွမ်ၵေႃႈ မၼ်းၵေႃႈယၢပ်ႇဢႃႈၼေႃႈ။ ၼၼ်ႉၼႆႉ ၶိင်းသထေးၼႆႉၵေႃႈဝႃႈ လုင်းယီႈဢိူၺ်း ၵဝ်ဢမ်ႇမေႃတၢၼ်ႈၼႃႈ ၶၢမ်ႇၼႂ်းႁေႃၼေႃႈ၊ ပေႃးၵႂႃႇတၢၼ်ႈၽိတ်းၵေႃႈ သမ်ႉၵူဝ်ပိူၼ်ႈမႂ်ႁဝ်းၼေႃႈ၊ ၵူဝ်ပိူၼ်ႈပၼ်တၢင်းၽိတ်းႁဝ်း။ ၸႂ်ယႂ်ႇမႂ်း ၶိင်းယီႈဢိူၺ်း ၵႂႃႇၸွမ်းသူင်ႇႁႂ်ႈၵဝ်ဢိတ်းလႃႈ။ ၵဝ်ၵေႃႈႁွင်ႉၶိင်းဢၢႆႈလႄႈ လုင်းဢၢႆႈလႄႈ ဝႃႈၸွမ်းၼႆဝႃႈ မႂ်းလႄႈ ၸႂ်ယႂ်ႇမႂ်း ၸွမ်းသူင်ႇႁႂ်ႈဢိတ်းလႃႈၼႆ။ လုင်းယီႇၵေႃႈ ဝူၼ်ႉသွၼ်ႇတူၺ်း ၵဝ်တေၸွမ်းသူင်ႇႁႂ်ႈမိူဝ်ႈလႂ်ၼႆ။ လုင်းယီႇၼႆႉဝႃႈ ၸွမ်းသူင်ႇယူႇဢႃႈ ၵမ်းၼႆႉ ၸွမ်းဢမ်ႇၸွမ်းဢႃႈ။ သထေးၸူမ်းပႅတ်ႈဝႃႈ ဢလူဝ်း ၵဝ်ၸူမ်းတႄႉမႂ်း လုင်းယီႇ ဢလူဝ်း ၸႂ်ယႂ်ႇဢိင်ပိုင်ႈမႂ်း ၸႂ်ယႂ်ႇမႂ်း တင်းပုတ်ႈတင်းတႅင်ႈဢႃႈ ၼႆဝႃႈ။ လုင်းယီႇသမ်ႉဝႃႈ ၸွမ်းတႄႉၸွမ်းသူင်ႇယူႇ ၵူၺ်းၵႃႈ ၼႂ်းႁေႃတႄႉ ၵဝ်ဢမ်ႇၵၢၼ်ၶဝ်ႈမႃး ယၢင်ႇၸွမ်းသူင်ႇ သူင်ႇၽႅဝ်တၢင်းဢဝ် သူင်ႇၽႅဝ်တီႈဢဝ် ၼေႃႈ။ ယၢင်ႇၼႂ်းႁေႃတႄႉ ၵဝ်ဢမ်ႇမီးသုၼ်ႇၶဝ်ႈဢႃႈ။ ၸဝ်ႈၶမ်းႁွင်ႉမႂ်းၵေႃႈ မႂ်းၵေႃႈလူဝ်ႇၶဝ်ႈ ၵဝ်တႄႉသူင်ႇၽႅဝ်လႆႈ ဢိင်ၼႃႈတူႁေႃၵူၺ်းဝႃႈ။ သူင်ႇလႆႈဢိင်လႂ်ၵူၺ်း။ ဢလူဝ်း ၶဝ်ႈၸူးၼႂ်းႁေႃဢိတ်း မၼ်းယင်းလႆႈ ယင်းၶဝ်ႈလႆႈ ၼႂ်းႁေႃတႄႉၶဝ်ႈလႆႈ သူင်ႇၽႅဝ်လႆႈ ၼႃႈတူႁေႃၵူၺ်းဢေႃႈ။ ပေႃးဢမ်ႇၽႅဝ်ၼႂ်းႁေႃ ဢမ်ႇမေႃတၢၼ်ႇၼႃႇ ဢမ်ႇၸၢင်ႈႁဵတ်းႁိုဝ်။ ႁွင်ႉလုင်းဢၢႆႈၵေႃႈဝႃႈ ဢမ်ႇၸွမ်း လုင်းယီႈၵေႃႈဝႃႈ တေသူင်ႇၽႅဝ် ၼႃႈတူႁေႃၵူၺ်း။ ၵိုတ်းထႅင်ႈၵေႃႉၵူၺ်း ၵေႃႈမႄႈ ၵိုတ်းၽႂ် ၵိုတ်းလုင်းသၢမ်ဢႃႈ။ ၵေႃႈႁွင်ႉလုင်းသၢမ်ဢေႃႈၵႃႈ ၼႆ မၼ်းသွၼ်ႇၵႂႃႇ။ ဢၼ်ၼႃႇတႄႉဢႃႈ တီႈၵေႃႈႁွင်ႉလုင်းသၢမ်ဢေႃႈဝႃႈ။ ၼၼ်ႉၵေႃႈ လုင်းဢၢႆႈ လုင်းယီႈ လုင်းသၢမ် ၶဝ်သၢမ်ၵေႃႉ ၵဝ်ၵေႃႈပၼ်ႁႅင်း ၼေႃႈ ၸွမ်းၸႂ်ႁႂ်ႈလုင်းဢၢႆႈ ၸဵမ်တင်းလုင်းယီႈ ၵေႃႈၵမ်ႈပႃႈၼမ်ၵူၺ်း။ ပေႃးလုင်းသၢမ်ဢေႃႈတႄႉ ၵဝ်ဢမ်ႇပေႃးဝႆႉၼမ်ႉၼၵ်းသေဢိတ်းဝႃႈတူၺ်းလူး။ ၼၼ်ႉၵေႃႈ တႆးၵွင်းသၢမ်ၵေႃႉၼႆႉ လုင်းသၢမ်ၼႆႉ ၸူဝ်းမၼ်း ၸူဝ်းၶိူဝ်း 50 ပွၵ်ႈဢေႃႈ ၼိုင်ႈပွၵ်ႈ မၢင်ပွၵ်ႈဢမ်ႇၵႃႈဝႃႈ။ ႁဝ်းၵႂႃႇႁဵတ်းၼႆၼေႃႈ ၵႂႃႇႁဵတ်းၼႆၼေႃႈ လုင်းသၢမ်ၼႆႉ ႁွင်ႉမၼ်းၼႆႉ မၼ်းဢမ်ႇပေႃးၼင်ႇႁိုဝ် လုင်းသၢမ်ႁွင်ႉၼႆႉ ဢမ်ႇပေႃးၶႂ်ႈၸွမ်း တိုၼ်းပႃးၸႂ်ဝႃႈ ပေႃးလုင်းသၢမ်ႁွင်ႉၼႆႉ ႁဵတ်းၵေႃႈဢမ်ႇၶႂ်ႈႁဵတ်း ပေႃးလုင်းသၢမ်ႁွင်ႉမၼ်းၼႃႇ။ ၵူၺ်းၵႃႈ မၼ်းၵေႃႈဢမ်ႇၸၢင်ႈၸႂ်ယႂ်ႇၽႂ် လုင်းဢၢႆႈၵေႃႈဢမ်ႇၸႂ်ယႂ်ႇလႆႈ လုင်းယီႈၵေႃႈဢမ်ႇၸႂ်ယႂ်ႇလႆႈ ၵေႃႈၸူးလုင်းသၢမ်ၵေႃႈမႃး။ လုင်းသၢမ်ဢိူၺ်း ၸဝ်ႈၶမ်းႁွင်ႉၵဝ်မႃးမႂ်း ၼႂ်းႁဝ်းမီးတႆးၵေႃႉသၢမ်ၵေႃႉမႃး တႆးၵေႃႉၵေႃႈသၢမ်ၵေႃႉ ၵေႃႈႁွင်ႉလုင်းဢၢႆႈၵေႃႈ သမ်ႉဝႃႈဢမ်ႇၸွမ်းဝႃႈ ႁွင်ႉလုင်းယီႈၵေႃႈ သမ်ႉဝႃႈတေၸွမ်းဝႃႈ ၵူၺ်းၵႃႈၸွမ်းၽႅဝ်ထိုင်ၼႃႈတူႁေႃၵူၺ်းဝႃႈ။ ဢမ်ႇၸၢင်ႈၸႂ်ယႂ်ႇၽႂ် လုင်းသၢမ်ဢိူၺ်း ၸႂ်ယႂ်ႇမႂ်းၼေႃႈ မႂ်းၸွႆႈၵဝ် ထႅမ်ႁႂ်ႈၵဝ် ဝႆႉၸႂ်ငိုၼ်းၸႂ်ၶမ်းႁေ ထႅမ်ႁႂ်ႈၵဝ် မိူဝ်းတၢၼ်ႈႁႂ်ႈၼႂ်းႁေႃဢိတ်းလူး မႂ်းမေႃတၢၼ်ႈ မေႃလၢတ်ႈမေႃၸႃ ၸႂ်ယႂ်ႇမႂ်း ၸွမ်းႁႂ်ႈဢိတ်းၼႃႇ ယႃႇဢမ်ႇၸွမ်းၼႃႇ ယႃႇပေဝႃႈၼႃႇ ၵႂႃႇတွင်းပၢၼ်ႇလီလီငၢမ်းငၢမ်း။ လုင်းသၢမ်ၵေႃႈၸင်ႇဝႃႈ မဵဝ်းတႆးၵေႃႉၵၼ်ၼၼ်ႉဝႃႈၼႆ ထူပ်းလွင်ႈလႂ် လွင်ႈလီလွင်ႈၸႃႉၼႆႉ ဢမ်ႇလႆႈၽႃႉၵၼ်ၼႃႇ။ ၵဝ်တႄႉ ဢမ်ႇႁဵတ်းပႅင်းၼင်ႇ လုင်းဢၢႆႈတင်းလုင်းယီႈ။ သထေးဢိူၺ်း တႆးၵေႃႉၸမ်ၸႂ်လႃႈ၊ ၵဝ်တေၸွမ်းမႂ်းၶဝ်ႈၽဝ်ႈ တေႃႇပေႃးၽႅဝ် တီႈၸဝ်ႈႁေႃၶမ်းႁေ လူဝ်ႇသင် ၵဝ်တေလၢတ်ႈႁႂ်ႈမႅၼ်ႈမႅၼ်ႈ တၢၼ်ႈပၼ်မႅၼ်ႈမႅၼ်ႈ ၼႆဝႃႈၵေႃႈမႄႈ။ သထေးၼႆႉ လႆႈၸႂ်ယႂ်ႇလုင်းသၢမ်လႄႈ လႆႈၸႂ်ယႂ်ႇၽႂ် ဢၼ်မၼ်းထၢင်ႇၼၼ်ႉၼႃႇ လႆႈၸႂ်ယႂ်ႇလုင်းသၢမ်ႁေ တင်းလုင်းသၢမ်ႁေ ၵႂႃႇ လုင်းယီႈတႄႉၵေႃႈ ႁွင်ႉဢမ်ႇၸွမ်း၊ လုင်းဢၢႆႈတႄႉဢမ်ႇၸွမ်း၊ တိုၼ်းဝႆႉႁူဝ်ယူႇၵေႃႈ ၵႂႃႇႁွင်ႉလုင်းယီႈ၊ လုင်းယီႈဝႃႈ ၸွမ်းၶႃႈ ၸွမ်းၶႃႈၼႆ သူင်ႇၽႅဝ်ၼႃႈတူႁေႃၵူၺ်း။ ပေႃးၽႅဝ်ဢိင်ၼႃႈတူႁေႃၵေႃႈ ၶိုၼ်းသွင်ၵေႃႉၶဝ်ႈၵႂႃႇလႃႈ၊ ၵဝ်တႄႉထႃႈထႆႈၵေႃႈယဝ်ႉၼႆ ဢမ်ႇၸွမ်းဢႃႈ။ လုင်းသၢမ်ၶဝ် မိူဝ်းၸွမ်းၸဝ်ႈႁေႃၶမ်း ၽႅဝ်မိူဝ်းၼိူဝ်ႁေႃ မိူဝ်းၼပ်ႉယမ်ၸဝ်ႈႁေႃၶမ်း ႁဵတ်းသင်သိင်ႇၵေႃႈ ၸဝ်ႈႁေႃၶမ်းၵေႃႈ ထၢမ်တႂ်ႈတႂ်ႈၼိူဝ်ၼိူဝ် ထၢမ်ၸႅတ်ႈၵူႈမဵဝ်း။ ဢၼ်မွၵ်ႇႁႂ်ႈၵီႈႁႂ်ႈၼႆႉ ပဵၼ်ၽႂ်ၼႆ ပဵၼ်လုင်းသၢမ်ဢႃႈ ပဵၼ်ၽႂ် လုင်းသၢမ်ၵေႃႈ ၵီႈႁႂ်ႈ ၵီႈႁႂ်ႈ ၵူႈၶေႃႈၵူႈငွၼ်း ၵီႈပႆၼႆ သင်ႇထုၵ်ႇၵႃႇမႄႈၼႆၵေႃႈမႄႈ။ ပေႃးႁဵတ်းၸိူင်ႉၼၼ်ၵေႃႈ သထေးၵေႃႈ လွတ်ႈတၢင်းၽိတ်းတႄႉ ဢလူဝ်း ၸူမ်းၸူမ်းသိူဝ်းသိူဝ်းၵေႃႈမႄႈ။ သထေးၵေႃႈ လွတ်ႈဢပျတ်ႈတၢင်းၽိတ်းမႃးၼႆ ၼႆ ၼႆပဵၼ် ၸိူင်းႁဝ်းၼင်ႇၼႆတႄႉ ၵမ်းလိုၼ်းတႄႉၵေႃႈ သထေးႁွင်ႉၵၼ် ဢၼ်ၸွမ်းၵၼ်ၼႆႉ ၵေႃႈပဵၼ်လုင်းသၢမ်ၵူၺ်းၼႆႉ ပဵၼ်ၽႂ်ၵူၺ်း။ ဢပုမ်ႇၼင်ႇၼႆႉ ၼေႃႈ သထေးလူင် မၼ်းမီးတႆးၵေႃႉသၢမ်ၵေႃႉ ၵေႃႈႁွင်ႉလုင်းဢၢႆႈ ၼေႃႈ ၸဝ်ႈၶမ်းႁွင်ႉၶဝ်ႈၸူးလႄႈ ၵေႃႈႁွင်ႉလုင်းဢၢႆႈ၊ လုင်းဢၢႆႈဢမ်ႇၸွမ်း ၵေႃႈႁွင်ႉလုင်းယီႈ၊ လုင်းယီႈလႆႈသူင်ႇၽႅဝ်ၼႃႈတူႁေႃ ၵေႃႈႁွင်ႉလုင်းသၢမ် ဢၼ်မၼ်းပေႃးၼင်ႇႁိုဝ်ၼၼ်ႉ လုင်းသၢမ်တေႃႇ ၸွမ်းထိုင်ၼႂ်းႁၢင်ႈၼႂ်းႁေႃ ၸွမ်းထိုင်ဢွင်ႈတီႈမၼ်းဢေႃႈၼႆ။ ဢပုမ်ႇၼင်ႇၼႆတႄႉ ယဝ်ႉၵႂႃႇၶႆႈငေႃႉ ၵူၺ်းၵႃႈ ဢဝ်ဢပုမ်ႇၼင်ႇၼႆၼႆႉ ႁဝ်းမႃးတႅၵ်ႈၽဝၵူၼ်းႁဝ်းၼိုင်ႈၵေႃႉ ႁဝ်းလူဝ်ႇသွၼ်ဝႃႈ ဢွင်ႈတီႈသထေးၼင်ႇၼၼ် ပဵၼ်တူဝ်ၸဝ်ႈၵဝ်ႇၼႆ။ ဢွင်ႈတီႈသထေးၼၼ်ႉပဵၼ်ၽႂ်။ တူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်း ဢွင်ႈတီႈသထေးပဵၼ်တူဝ်ၸဝ်ႈၵဝ်ႇ။ ၸဝ်ႈႁေႃၶမ်း ဢၼ်ၼၼ်ႉသမ်ႉပဵၼ်ၽႂ်ၼႆ ပဵၼ်မရၼၶုၼ်တၢႆ ပဵၼ်ၽႂ်။ ပေႃးမရၼၶုၼ်တၢႆႁွင်ႉမႃးၼႆ ၵဝ်ဢမ်ႇၵႂႃႇၼႆ ၽႂ်တေဝႃႈလႆႈ၊ ဢမ်ႇဝႃႈလႆႈ၊ ၽႂ်ဢမ်ႇဝႃႈလႆႈ။ ၵမ်းၼႆႉ ၼၢင်းသထေး မၼ်းၵေႃႈႁွင်ႉလုင်းဢၢႆႈဢွၼ်တၢင်း၊ လုင်းဢၢႆႈ ၸွင်ႇၸွမ်းဢႃႈ၊ ၸွမ်း။ လုင်းဢၢႆႈဝႃႈၼႆ ၼႂ်းၽဝႁဝ်း သမ်ႉပဵၼ်ၽႂ်ၼႆ လုင်းဢၢႆႈဝႃႈၼႆ ပဵၼ်ၸိုဝ်ႈသဵင်ႁဝ်း ပဵၼ်ဢီႈသင်။ ၼႆႉပဵၼ်ၸဝ်ႈၼင်ႈၵျွင်းဢႃႈ၊ ၼႆႉပဵၼ်ၸဝ်ႈၶဝ်လူင်ဢႃႈ၊ ၼႆႉပဵၼ်ပူႇၵႄႇဢႃႈ၊ ၼႆႉပဵၼ်ပူႇၵၢင်ႉဢႃႈ။ ၵူၼ်းႁဝ်းၼႆႉ ႁၢမ်ႈမၵ်ႉၸိုဝ်ႈသဵင်ၽႂ်မၼ်းၼေႃႈ၊ ၽႂ်ၸိုဝ်ႈသဵင်ယႂ်ႇ ၸွင်ႇၸႂ်ႈ။ ဢလူဝ်း တူၺ်းလႃႈ ၵူၼ်းမၢင်ၵေႃႉ ဢလူဝ်း ၶႂ်ႈပဵၼ်ၶုၼ် ၶႂ်ႈပဵၼ်မၢင် ၵမ်ႇမွၼ်ငိုၼ်း ငိုၼ်းသဵင်ႈ ၶိူင်ႈသဵင်ႈ ပွႆႇသဵင်ႈ ပေႃးပဵၼ်ၶုၼ်ၵေႃႈယဝ်ႉဢႃႈ၊ လူဝ်ႇမီးၸိုဝ်ႈသဵင်ဢႃႈ၊ ပေႃးပဵၼ်ပူႇၵႄႇၵျႃႉဝႃႈ ဢလူဝ်း ၶႂ်ႈလႆႈမွၼ်း တႄႉၼႆႉမွၼ်း၊ ပေႃးလူဝ်ႇမီးၸိုဝ်ႈသဵင်တႄႉ ဝႆႉၵူႈမဵဝ်းဢႃႈ ၸွင်ႇၸႂ်ႈ။ ၽိတ်းၽိတ်းထုၵ်ႇထုၵ်ႇ ဢမ်ႇႁူႉ။ လူဝ်ႇလႆႈမီး လူဝ်ႇလႆႈႁဵတ်းၵၢၼ်ႁႂ်ႈလုင်းဢၢႆႈၼႆလႄႈ ဢလူဝ်း လူဝ်ႇႁဵတ်းသင်ၵေႃႈႁဵတ်းဢႃႈ၊ တိုၼ်းၽွမ်ႉသေသေဢႃႈ။ ၶႂ်ႈမီးၸိုဝ်ႈမီးသဵင် ၶႂ်ႈမီးၵုင်ႇ ၶႂ်ႈမီးမုၼ် ပၼ်ၶၢဝ်းယၢမ်း ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉ လုင်းဢၢႆႈၼႆႉၼႆႉ ဝႃႈ မရၼၶုၼ်တၢႆႁွင်ႉမႃးယဝ်ႉၼႆ ၸိုဝ်ႈသဵင်ႁဝ်းၵေႃႈ ဢမ်ႇႁႄႉပၼ်ႁဝ်းလႆႈ ဢမ်ႇၸွမ်းႁဝ်းၵႂႃႇ ၸွင်ႇၸွမ်းဢႃႈ။ ပေႃးႁဝ်းတၢႆယဝ်ႉၼႆ ၸိုဝ်ႈသဵင်ႁဝ်း မၼ်းပဵၼ်ၽူဝ်ၶျူၵ်ႈဢႃႈ မၼ်းပဵၼ်ၽူဝ်လူင်ဢႃႈ ပႅတ်ႈထႆႇမႅၼ်ႈမႅၼ်ႈဢႃႈ ဢမ်ႇၵႂႃႇၸွမ်း ၸွင်ႇၸွမ်း။ ၼႆၵူၺ်းၵႃႈ ႁဝ်းသမ်ႉမဝ်းၸွမ်းၸိုဝ်ႈသဵင်ၼႆႉဢႃႈ ၵေႃႈပဵၼ်သထေးဢႃႈ ၼင်ႇႁိုဝ်တေထေး ၼႆတေမီးၼႆ လူဝ်ႇၶတ်းၸႂ်ၼႆ ဢမ်ႇၶႂ်ႈၸိုဝ်ႈသဵင်ႁဝ်းလူး ၵေႃႈပဵၼ်ပူႇၵၢင်ႉဢႃႈ ၵေႃႈပဵၼ်ပူႇၵႄႇဢႃႈၼႆ လူဝ်ႇ ႁဝ်းမၵ်ႉၸိုဝ်ႈသဵင်ႁဝ်း ၼင်ႇႁိုဝ်တေတႄႉ ၵူၼ်းႁဝ်း ၵူၺ်းၵႃႈ ၸိုဝ်ႈသဵင်ၼႆႉ မၼ်းၵႂႃႇၸွမ်းႁဝ်း။ ယဝ်ႉ မၢႆသွင် သထေး သမ်ႉၵႂႃႇႁွင်ႉလုင်းယီႈ၊ ၵႂႃႇႁွင်ႉၽႂ်။ လုင်းယီႈ သမ်ႉၸွမ်းသူင်ႇ သူင်ႇၽႅဝ်တီႈထႂ်ၵူၺ်း။ ၼႃႇ သူင်ႇၽႅဝ်ၼႃႈတူႁေႃၵူၺ်း။ ဝၢင်းႁေႃၼၼ်ႉ ပဵၼ်ႁၢင်ႈ ပဵၼ်ပႃႇႁဵဝ်ႈသၢင်းၶႅင်ႇ ပဵၼ်သင်။ ဢၼ်ပဵၼ်လုင်းယီႈ ၵႂႃႇၸွမ်းသူင်ႇႁွင်ႉမႃး လုင်းယီႈၼႆႉ ပဵၼ်ႁၢင်ႈ ပဵၼ်ၶူဝ်းၶွင် ဢုၵ်ႉၸႃႇ ၵႅဝ်ႈသႅင်ငိုၼ်းၶမ်းႁဝ်း လုၵ်ႈႁဝ်း လၢင်းႁဝ်း ၼၢင်းႁဝ်း မေးႁဝ်း ၸဝ်ႈႁဝ်း ၽူဝ်ႁဝ်း ပီႈႁဝ်း ၼွင်ႉႁဝ်း ဢူၺ်းၵေႃႉ ဢူၺ်းသေႇႁဝ်း ၸိူဝ်းပဵၼ်လုင်းယီႈမႅၼ်ႈမႅၼ်ႈဢႃႈ ပဵၼ်သင်။ လုင်းယီႈၵူၺ်း ငိုၼ်းႁဝ်းၶမ်းႁဝ်းၼႆႉ ၸွႆႈႁဝ်းယူႇဢႃႈ ၸွႆႈထိုင်ၸွမ်းတၢင်းဢႃႈ သူင်ႇႁဝ်း ၸွႆႈပၼ်ႁဝ်း သူင်ႇၽႅဝ်ၼႃႈတူႁေႃၵူၺ်း။ လူဝ်ႇၶိုၼ်ႈႁူင်းယႃ ငိုၼ်းၶမ်းၸွႆႈသူင်ႇႁဝ်း ၸွင်ႇၸႂ်ႈ။ ပီႈပီႈၼွင်ႉၼွင်ႉ မႃးထႅမ် ဢဝ်လုၵ်ႈဢဝ်ၼွၼ်း ဢဝ်ႁွပ်ႇဢုမ်ႈႁွပ်ႇၼွၼ်း ႁွပ်ႇလုၵ်ႈ ဢလူဝ်း ယွတ်ႇႁႂ်ႈ ယႃႁႂ်ႈ ထႅမ်ႁႂ်ႈ ၸွႆႈႁႂ်ႈ ၽႃႁႂ်ႈ ၽိူဝ်းႁႂ်ႈ လုၵ်ႈလၢင်းၼၢင်းမေးၵေႃႈ မိူၼ်ၼႆဢႃႈ ထႅမ်ႁႂ်ႈႁဝ်း။ ၵူၺ်းၵႃႈဝႃႈ ပေႃးဝႃႈ မရၼၶုၼ်တၢႆႁွင်ႉမႃးၼႆ လုင်းယီႈတႄႉ မၼ်းသူင်ႇၽႅဝ်လႆႈတီႈၼႃႈတူႁေႃၵူၺ်း မၼ်းၵႂႃႇၸွမ်း ၸွမ်းဢႃႈ။ ၸွမ်းမႃး ႁဝ်းတၢႆၵႂႃႇ ၵေႃႉဢၼ်ႁၵ်ႉႁဝ်းသေပိူၼ်ႈၼၼ်ႉ ဢၢႆႈ သူတၢႆဢႃႈ ႁဝ်းၵေႃႈတေတၢႆၸွမ်းသူၼႆ မီးၽႂ်ဝႃႈလၢႆၵေႃႉ။ ၸွင်ႇႁတ်းတၢႆၸွမ်းဢႃႈ၊ ဢမ်ႇႁတ်းတၢႆၸွမ်း။ ပိူၼ်ႈတေၵူမ်လီၼေႃႈ ႁႆႈ ၵေႃႈငွၵ်ႈတူၺ်း ထၢင်ႇၶိူင်ႈတေဢွင်ႈၶဝ်ႈ ဢမ်ႇဢွင်ႈၶဝ်ႈၵေႃႈ တၢႆၽႂ်တၢႆမၼ်းၵေႃႈ ၵႂႃႇၽႂ်ၵႂႃႇမၼ်းၵေႃႈ ၸိူဝ်းပဵၼ်လုင်းယီႈၸိူဝ်းၼႆႉ ၼေႃႈ ၵေႃႈတူၺ်းၵေႃႈ ၸွမ်းသူင်ႇႁႂ်ႈထိုင်ပႃႇႁဵဝ်ႈၵေႃႈ ပေႃးယဝ်ႉ ပေႃးသူင်ႇယဝ်ႉၵေႃႈ ၶဝ်တေထႃႈဝႆႉတီႈပႃႇႁဵဝ်ႈဢႃႈ ၶိုၼ်းပွၵ်ႈမႃးမိူဝ်းၽႂ်းၽႂ်းဢႃႈ။ ႁိမ်ၸိုဝ်ႈဝႃႈ ပွၵ်ႈလွႆးလွႆး ပွၵ်ႈၽႂ်းၽႂ်း ၸႃႉ သူင်ႇၽႅဝ်ထၢၼ်ႈၵေႃႈယဝ်ႉ ၶူဝ်းၶွင်ႁဝ်း ငိုၼ်းၶမ်းႁဝ်း ဢမ်ႇပႃးၵႂႃႇ၊ လုၵ်ႈႁဝ်း လၢင်းႁဝ်း ၼၢင်းႁဝ်း မေးႁဝ်း ၸဝ်ႈႁဝ်း ၽူဝ်ႁဝ်း ဢမ်ႇပႃးၵႂႃႇ။ ၼင်ႇႁိုဝ်ပဵၼ်ၸၼ်ႉလုင်းယီႈမႅၼ်ႈမႅၼ်ႈ ပဵၼ်ၸၼ်ႉသင် သူင်ႇၽႅဝ်ထိုင်ၶႆႈၵေႃႈယဝ်ႉ ၼေႃႈ။ ဢလူဝ်း သူတၢႆဢႃႈ ႁဝ်းၵေႃႈတေတၢႆၵႂႃႇၸွမ်းသူဢဝ်ၼႆတႄႉ မၼ်းၵၢၼ်ၵႂႃႇ မၼ်းၵၢၼ်ၵႂႃႇ။ မီးယၢမ်းမၢင်ၵေႃႉဝႃႈ ၽူဝ်မၼ်းတၢႆ ဢလူဝ်း မၼ်းႁႆႈၼႆႉ ပေႃးၵိင်ႉၵုၼ်းဢဝ်ဝႃႈ ဢလူဝ်း ၼွၼ်းၵိင်ႉဢၽႆႇ ၼွၼ်းၵိင်ႉဢၽႆႇၼၼ်ႉ ဢလူဝ်း ပိူၼ်ႈဝႃႈ ယႃႇၵွႆႈ ႁၵ်ႉၽူဝ်တႄႉၼေႃႈ ၼႆ ပိူၼ်ႈတေၵႂႃႇၽင်ၽူဝ်ၼႆ ၵိင်ႉၵႂႃႇၵိင်ႉၶိုၼ်း ဢလူဝ်း ႁႆႈတူမ် တူမ် တူပ်းသႂ်ႇဢူၵ်းၼႆ ပေႃးမႃးပိုၵ်းပိုၵ်းဢႃႈ။ ၼေႃႈ မၼ်းဝႃႈ သူတၢႆပႅတ်ႈႁဝ်း ႁႂ်ႈႁဝ်းမေႃယူႇဢႃႈ ၼေႃႈ။ သဵၼ်ႈတေႇလႄႈ ၸမ်ႇမႃႇ အတွက် တလွင်းပိၼ်ႇထႃႈ ၼႆဝႃႈ။ ဝႃႈတလွင်းပိၼ်ႇဝႃႈ တလွင်းပိၼ်ႇၼၼ်ႉ ပေႃးႁိုင် လႆႈ 2 လိူၼ်ၵေႃႈ ၶိုၼ်းတလိၼ်ႇပျွင်းဢႃႈၸႃႉ။ ထၢင်ႇၶိုၼ်းမၼ်းတေတၢႆၸွမ်း ႁႂ်ႈၸႂ်ႈ ၺႃးတီႈတလွင်းပိၼ်ႇၼႆႉ မၼ်းတလိၼ်ႇပျွင်းဝႃႈ။ မီးၸေႈတႄႉ လုင်းယီႈၵူၺ်း ၼင်ႇၼႆတေႃႈ ပဵၼ်သင်ၼႆ ပဵၼ်လုင်းယီႈၵူၺ်း ၸွမ်းထိုင်လႆႈ သူင်ႇလႆႈထိုင် ပႃႇႁဵဝ်ႈသၢင်းၶျႅင်ႉ ပေႃးၵႂႃႇသူင်ႇယဝ်ႉၼႆ ပေႃးသူင်ႇယဝ်ႉ တေၶိုၼ်းလုၵ်ႉပႃႇၸႃႉႁေ ပွၵ်ႈမႃးၼႆ ဢွၼ်ၵၼ်ဝၢႆႇတူၺ်းဝၢႆႇႁႃ ႁႃသင် ႁႃၵူၼ်းၽႅတ်ႈၼမ်ႉမႁၼ် ၸွင်ႇၸႂ်ႈ။ ၽႅတ်ႈႁဝ်းၵႂႃႇဢိတ်း ၽႅတ်ႈႁဝ်းၵႂႃႇဢိတ်း ၵူဝ်ၸွမ်းမႃး ပိူၼ်ႈၵူဝ်တင်းၶႂ်ႈဢႃႈ။ ၵူဝ်ၸွမ်းမႃး ၽႅတ်ႈၼမ်ႉမႁၼ် မႃးၽႅဝ်ၵႃႈႁိူၼ်းၵေႃႈ ယူႇၼႆၵေႃႈ ၼႂ်းၸႂ်ၼႂ်းၶေႃးတေႃႈ ပဵၼ်ႁိုဝ်ဝႆႉၵေႃႈ ႁူႉ ႁူဝ်လူဝ်ႇႁလၢင်းၼႆႉ တေႃႈပဵၼ်ယူႇ ပဵၼ်သင်တႄႉၵေႃႈ ႁူႉ မေႃတၢၼ်ႈ ၵႃႈၵွၼ်ႇတွၼ်းဢွၼ် တီႈႁိူၼ်းႁဝ်းၼႆႉ ပေႃးပဵၼ်ၶၢဝ်းမႆႈႁိုဝ် ၶၢဝ်းၵတ်းႁိုဝ်ၼႆ ၶၢဝ်းၽူၼ်ႁိုဝ်ၸိူဝ်းၼႆႉ ပေႃးၵၢင်ဝၼ်းမႃးၼႆ လႅတ်ႇမႆႈႁေလႄႈ ပေႃးလႅတ်ႇမႆႈမႃးၼႆ ႁိူၼ်းႁဝ်း မုင်းလဵၵ်းႁဝ်း ၶုင်းၶၢင်းလဵၵ်းႁဝ်းၸိူဝ်း မၼ်းသမ်ႉၵီႈဝႆႉ ပေႃးသမ်ႉၵတ်းမႃးယဝ်ႉၼႆ မၼ်းသမ်ႉၶိုၼ်းမေႃႁူတ်းၵႂႃႇ ၸွင်ႇႁူတ်းဢႃႈ။ ႁိူၼ်းၽႃမႆႉၽႃပႅၼ်ႈၸိူဝ်း မိူဝ်ႈၵွၼ်ႇၶႅၼ်းၼႃႇ ဝႃႈလႅတ်ႇမႆႈမႃး မၼ်းၵီႈဝႆႉ ပေႃးၵၢင်ၶိုၼ်းမႃးၼႆ မၼ်းသမ်ႉၶိုၼ်းႁူတ်းၵႂႃႇ ႁႂ်ႈမၼ်းမေႃတွၵ်ႇတႅၵ်ႇ တွၵ်ႇတႅၵ်ႇၼႆ မေႃ ၸွင်ႇမေႃ မေႃ ၵူႈပွၵ်ႈၵေႃႈမေႃယူႇ ႁဝ်း ဢမ်ႇသွၼ်ႇ ဢမ်ႇဝႃႈႁိုဝ် ၽိူဝ်ႇသေၵႂႃႇပႅတ်ႈၵူၼ်းတၢႆမႃး ၵူၼ်းႁိူၼ်းႁဝ်းၵႂႃႇပႅတ်ႈယဝ်ႉ မေႃမၼ်းတွၵ်ႇတႅၵ်ႇ တွၵ်ႇတႅၵ်ႇ ၸွင်ႇယိၼ်းသဵင်ဢႃႈ ၵမ်းၼႆႉ သမ်ႉႁိူၼ်းႁဝ်းသမ်ႉယဵၼ်ဝႆႉသႃႇၼေႃႈ ၵူႈဝၼ်းတႄႉ ဢုၼ်ႇဢုၼ်ႇမေႃမေႃ မိူဝ်ႈၶႅၵ်ႇၵေႃႈ မိူဝ်ႈမႅၼ်ႈ ႁိူၼ်းႁဝ်းသမ်ႉယဵၼ်ဝႆႉ မေႃတၢင်ႇ ပႅၵ်ႇ မိူၼ်လႅင်းသမ်ႉၵႂႃႇဢဝ် မၢၵ်ႇမႆႉသင်မႃးတူၵ်းသႂ်ႇၼိူဝ်မုင်းလဵၵ်းႁိူၼ်းႁဝ်း ၵလုင်း ၼႂ်းၸႂ် ႁၢမ်းၵူဝ်မႃး ၵႂႃႇႁႃဢူးလီမႄႈလီမႃးလႃႈ။ ဝႃႈဢမ်ႇဝႃႈ ပဝ်ႇဢမ်ႇပဝ်ႇဢႃႈ ပဝ်ႇလွႆးလွႆးဢႃႈ ပဝ်ႇႁႅင်းႁႅင်းဢႃႈ ပဝ်ႇႁႅင်းႁႅင်းၼႃႇ ၵႂႃႇႁႃဢူးလီမႄႈလီမႃးလႃႈ။ ဢလူဝ်း ပိူၼ်ႈႁၵ်ႉႁဝ်းၶႂ်ႈငႃႇလူး ၵူႈၵေႃႉၼႃႇ။ လုင်းယီႈ ပဵၼ်ၼႆမႅၼ်ႈမႅၼ်ႈၼေႃႈ လုင်းယီႈဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ လုင်းယီႈ ပေႃးတူၺ်း ႁဝ်းၸဝ်ႈမႃးဝူၼ်ႉတူၺ်းလႄႈၼေႃႈ ဢေႃႈ ၵူၼ်းႁဝ်းတင်းသိူဝ် မၼ်းပိူင်ႈၵၼ်ၼႃႇ။ ႁဵတ်းႁႂ်ႈၵူၼ်းၼႆႉ သိူဝ်ၼႆႉ မၼ်းပိၼ်ႈၽိူၼ်ၵၼ်ၼေႃႈ ၼေႃႈ။ သိူဝ်ၼႆႉ ၸၢမ်းဝႃႈ ႁူၺ်ႈၼင်ႁႂ်ႈမီးသိူဝ်ၼႆႉ ပိူၼ်ႈငိၼ်းၸိုဝ်ႈမၼ်းၵေႃႈ ပိူၼ်ႈပေႃးၵူဝ် ဢမ်ႇႁတ်းၵႂႃႇ ၸွင်ႇႁတ်းဢႃႈ။ မီးသိူဝ်ဝႃႈ ယိင်ႈပိူၼ်ႈၵူဝ်သိူဝ်ဢႃႈ။ မိူဝ်ႈမၼ်းပႆႇတၢႆၼႆႉ သိူဝ်ၼႆႉ ပိူၼ်ႈၵူဝ် ၵူဝ် ငိၼ်းၸိုဝ်ႈသဵင်မၼ်းၵေႃႈ ထိူၼ်ႇၼင်ႁႂ်ႈ ႁူၺ်ႈၼင်ႁႂ်ႈသိူဝ်ႁၢႆႉဝႃႈၼႆ ၵူဝ်ၼိုင်ႈၵၢၼ်ၵႂႃႇ ယဝ်ႉ ပေႃးဝႃႈ ပိူၼ်ႈၵႂႃႇလႆႈသိူဝ်တၢႆမႃး ဢဝ်ၶဝ်ႈမႃးၼႂ်းမၢၼ်ႈၼႆလႄႈ ဢူဝ်း ၽႂ်ၵေႃႈၶႂ်ႈၵႂႃႇတူၺ်းယူႇ။ ပိူၼ်ႈၵူဝ် ပေႃးသိူဝ်တၢႆၼႆ ပိူၼ်ႈၵူဝ် ၸွင်ႇၵူဝ်ဢႃႈ။ ဢလူဝ်း ၵဝ်ၵေႃႈၵႂႃႇတူၺ်း ၵႂႃႇယိပ်းတူၺ်းႁၢင်မၼ်း ၵႂႃႇၸၼ်တူၺ်းႁၢင်မၼ်း ၵႂႃႇမီႇတူၺ်းငႃးမၼ်း ဢမ်ႇၵူဝ် ၸွင်ႇၸႂ်ႈ။ ၵူၼ်းၼႆႉ သိူဝ်ၼႆႉ ပိၼ်ႈၽိူၼ်ၵၼ်ၼေႃႈ။ ၵူၼ်းႁဝ်းသမ်ႉ မိူဝ်ႈဢမ်ႇပႃးတၢႆၼႆတႄႉ ၽႂ်ၵေႃႈဢမ်ႇၵူဝ်မၼ်း ၸွင်ႇၵူဝ်။ ယူႇၸမ်မၼ်း ၶႂ်ႈယူႇၼိူဝ်တၵ်းမၼ်း ၶႂ်ႈဢိူင်ႇဢိင် ဢိင်ဢိူင်ႇၸမ်မၼ်း။ ပေႃးဝႃႈတၢႆယဝ်ႉၼႆလႄႈ ၽႂ်မၢတ်ႇၸမ်ဢႃႈ ပေႃးထၢၼ်ႇသိူဝ် ပေႃးထၢၼ်ႇသိူဝ်ၶီႈဢႃႈ ၸႃႉ။ ပေႃးၵူၼ်းတၢႆယဝ်ႉၼႆလႄႈ ဢူဝ်း ပေႃးထၢၼ်ႇသိူဝ်ၶီႈ ၵႂႃႇမီႇတူၺ်းၶဵဝ်ႈ ၸွင်ႇၽႂ်ႁတ်းမီႇ ဢမ်ႇႁတ်း ဢမ်ႇႁတ်း မၢင်ၸိူဝ်းယင်းဢမ်ႇႁတ်းၵႂႃႇတူၺ်းဢႃႈ ၼေႃႈ ယင်းဢမ်ႇႁတ်းၵႂႃႇတူၺ်း။ မုၼ်ၸဝ်ႈမၼ်းၸင်းၶဝ် မၢင်ပႃးၵေႃႈ တင်းၵူဝ်ၵူၼ်းတၢႆ ၵႂႃႇဢသုၽၼႆႉ ႁတ်းၵႂႃႇ။ ဢၢႆႈၵမ်ၵႂႃႇဢသုၽ ပေႃးၵႂႃႇမင်ႇၵလႃႇသွင်ႇ ၵေႃႈၶဝ်တေၵႂႃႇယူႇ။ မဵဝ်းၵေႃႈ မီးတႆးၵေႃႉၸဝ်ႈႁဝ်းပႃးၼႆႉ တေယူႇတၢင်ႉယၢၼ်းၸွမ်းၵၼ်ၼႆႉ။ ပေႃးၵႂႃႇဢသုၽၼႆႉ ၵမ်ၵႂႃႇၸဝ်ႈသူ မိူဝ်းၵႂႃႇလႃႈ ငိုၼ်းသင်ႇၶႃႇၸဵင်ႇ မိူဝ်းဢဝ်လႃႈ။ ပေႃးၵႂႃႇမင်ႇၵလႃႇသွင်ႇၼႆႉ မၼ်းၵႂႃႇ ပေႃးၵႂႃႇဢသုၽ မၼ်းႁတ်း ဢေႃႈၵႃႈ။ မၢင်မဵဝ်း ႁဝ်းလူဝ်ႇၽိုၵ်းဢဝ် ပေႃးဢမ်ႇၽိုၵ်းဢဝ်ၼႆ ၸႂ်ၵူဝ်ႁဝ်းၼႆႉ မၼ်းႁတ်းႁၢၼ်မႃး။ မိူဝ်ႈႁဝ်းၵေႃႉဢဵၼ် ႁဝ်းၵေႃႈတေႃႇၵူဝ်ၵူၼ်းတၢႆ ၵူၺ်းၵႃႈယႂ်ႇမႃး ၵႂႃႇယူႇမႄႈမဵဝ်း ၵူၼ်းတၢႆ ႁဝ်းၵေႃႈဢမ်ႇလွတ်ႈတၢႆ လူဝ်ႇၽိုၵ်းတူၺ်းၼႆ ၽိုၵ်းတူၺ်းၼႃႈၵူၼ်းတၢႆ သႂ်ႇမႃး ပိူၼ်ႈယွင်ႈၵွမ်ႇၵူၼ်းတၢႆၵေႃႈ ၵႂႃႇယွင်ႈၸွမ်း မိူဝ်ႈၸဝ်ႉတႄႉၵူဝ် ၵႂႃႇယွင်ႈၸွမ်း ႁတ်းယွင်ႈတၢင်းႁူဝ် ၵႂႃႇယွင်ႈတၢင်းတိၼ်ၵေႃႈ ၵႂႃႇယွင်ႈတၢင်းတိၼ်ၼႆႉ တၢင်ႇၶိုၼ်ႈၵႃး ယွင်ႈလူင်း ဢဝ်သႂ်ႇၼႂ်းပႃႇႁဵဝ်ႈၸိူင်ႉၼႆ ယွင်ႈတၢင်းတိၼ်မၼ်းၵူၺ်း။ ၼႃႈၵူၼ်းတၢႆၵေႃႈ ဢမ်ႇၵၢၼ်းတူၺ်း ဢမ်ႇႁတ်းတူၺ်း ဝၢႆးမႃးၵေႃႈ လွမ်တူၺ်း ယူႇၵႆၵႆတူၺ်း မႃးၵေႃႈ ယူႇၸမ်တူၺ်း ဝၢႆးမႃးၵေႃႈ တူၺ်းႁတ်းမႃး ၵေႃႈမႃးယွင်ႈၵွမ်ႇၼႆၵေႃႈ မိူၼ်ၼၼ်ၼႃႇ ႁတ်းၵႂႃႇယွင်ႈတၢင်းႁူဝ်မၼ်းၼႃႇ။ တူဝ်ၵူၼ်းတၢႆၼႆၵေႃႈ မိူၼ်ၸဝ်ႈလႆႈယွင်ႈတၢင်းတိၼ်ၼႃႇ သႂ်ႇမႃးယွင်ႈတၢင်းႁူဝ် ယွင်ႈတီႈထႂ်ၵေႃႈ မၼ်းၵေႃႈမိူၼ်ပုတ်ႇၵူၺ်ႈၵူၺ်းၼႆ ႁဵတ်းၼႆဝႆႉၸႂ်ၵူၺ်း။ မႅၼ်ႈၵႂႃႇ မႃးပဵၼ်မုၼ်ၸဝ်ႈၵေႃႈ ပိူၼ်ႈပၢင်းၵႂႃႇ ဢသုၽၵေႃႈ ၵႂႃႇတီႈလီၵေႃႈ ႁဝ်းဢမ်ႇလွတ်ႈသေၵေႃႉ ၸွင်ႇလႆႈလွတ်ႈဢႃႈ။ ၸဝ်ႈႁေႃၶမ်းႁွင်ႉမႃးၼႆ ၵႂႃႇလႆႈၵႂႃႇ လုင်းယီႈလႄႈ သူင်ႇၽႅဝ်လႆႈ ၼႃႈတူႁေႃၵူၺ်း။ သူင်ႇၽႅဝ်လႆႈတီႈထႃႈ သူင်ႇၽႅဝ်ၼႃႈတူႁေႃၵူၺ်း။ ၶူဝ်းဢဝ်ငိုၼ်းဢဝ်ၶမ်းဢဝ်ၵႅဝ်ႈဢဝ်သႅင်ႁဝ်း ႁဝ်းလႆႈၽႃႈပႅတ်ႈမႅၼ်ႈမႅၼ်ႈဢႃႈ။ မၼ်းၵေႃႈၸွႆႈပၼ်ႁဝ်း ႁဝ်းဢမ်ႇယူႇလီၵေႃႈ ၸွႆႈပၼ်ႁဝ်းထိုင်ႁူင်းယႃ။ ၶႃႈၼေႃႈ ငိုၼ်းဢဝ်ၶမ်းႁဝ်းၵေႃႈ ပီႈႁဝ်းလွင်ႈႁဝ်းၵေႃႈ ႁဵၼ်းၼႃႇ ၸွႆႈထိုင် တေႃႇထိုင်ႁူင်းယႃၵူၺ်း။ ပေႃးၶဝ်ႈၼႂ်းၵွမ်ႇၼႆႉ ဢမ်ႇၸၢင်ႈႁဵတ်းဢိူဝ်ႈ၊ ၶဝ်ႈၼႂ်းပႃႇႁဵဝ်ႈၼႆႉ ဢမ်ႇၵႂႃႇၸွမ်းၵၼ် မိူၼ်လုင်းယီႈဢေႃႈ။ ယဝ်ႉ ၵမ်းလိုၼ်းသုတ်းမႃး ဢၼ်ႁွင်ႉလႄႈ ပဵၼ်လုင်းသင် လုင်းသၢမ်ၼႆႉလႄႈ ၵႂႃႇၸွမ်း တေႃႇပေႃးၽႅဝ် တီႈပႃႇႁဵဝ်ႈ ၵႂႃႇၸွမ်း လုင်းသထေးၼင်ႇၼႆ ႁတ်းၵႂႃႇၸွမ်း။ ႁဝ်းမႃးတူၺ်း မိူဝ်ႈၸဝ်ႉၸဝ်ႉၼၼ်ႉ ႁဝ်းဝႃႈ လုင်းသၢမ်ၼႆႉ သထေးလူင်ၵူၺ်း သမ်ႉပေႃးၼင်ႇႁိုဝ်မၼ်းၼႃႇ။ ၸွင်ႇၼင်ႇႁိုဝ်မၼ်းၼႃႇ၊ ဢမ်ႇပေႃးၸွမ်းၸႂ်မၼ်းၼႃႇ။ မၼ်းဝႃႈ 10 ပွၵ်ႈ 20 ပွၵ်ႈ ၸင်ႇလႆႈဢဝ်ၼိုင်ႈပွၵ်ႈ၊ ဢဝ်ၼိုင်ႈပွၵ်ႈ ႁဵတ်းၸွမ်းၵေႃႈ သမ်ႉဢမ်ႇပေႃးပျေႃႇႁဵတ်း။ ပေႃးပဵၼ်ၼင်ႇလုင်းဢၢႆႈ လုင်းယီႈတႄႉ ဢႃးလူဝ်း ပျေႃႇႁဵတ်း ပျေႃႇသဵင်ႈ ပျေႃႇပၼ်တႄႉတႄႉ။ ပေႃးပဵၼ်လုင်းသၢမ်တႄႉ သမ်ႉဢမ်ႇပေႃးၵႃႈႁိုဝ် သမ်ႉၶႂ်ႈၼဵဝ်ၼဵဝ်ဝႆႉ ဢဵၼ်သေလႄႈ ၵူၺ်းၵႃႈ လုင်းသၢမ်ၼႆႉ သမ်ႉၸွမ်းၵႂႃႇ တေႃႇပေႃးထိုင်တီႈမၼ်းၼႃႇ။ ဝၼ်းၼႆႉ လုင်းသၢမ်ၼႆႉ သမ်ႉပဵၼ်ၽႂ်ၼႆ ဢေႃႈ လုင်းသၢမ်ၼႆႉ ပဵၼ်ၵၢၼ်လီၵုသူဝ်ႇႁဝ်း ဝႃႈၼႆ။ ပဵၼ်သင် ၵၢၼ်လီၵုသူဝ်ႇႁဝ်းၼႆႉ ၵူၼ်းႁဝ်းၵေႃႈ မိူၼ်ၼၼ်ၼေႃႈ။ ပႃႇပသမိင်ႇ လမတိမၼေႃးၼႆႉ ၸႂ်ႁဝ်းၼႆႉ မၼ်းဢမ်ႇပေႃးၶႂ်ႈၽွမ်ႉ လွင်ႈၵၢၼ်လီၵၢၼ်ငၢမ်းၼႆႉ။ ပေႃးပဵၼ်လွင်ႈမိူၵ်ႈမႂ်ႈ ဢမ်ႇသိုဝ်ႈဢမ်ႇသႂ်ၼႆတႄႉ ဢေႃႈ ၸႂ်ႁဝ်းၼႆႉ မၼ်းသူႈၽႂ်းတႄႉတႄႉဢႃႈ ၼေႃႈ။ ႁဝ်းမႃးတူၺ်း ၵူၼ်းႁဝ်း ၼင်ႇႁဝ်းၸိူဝ်းပဵၼ်ၸၢဝ်းၶိူဝ်း ၵိူဝ်းယမ်ပုတ်ႉထၽႃႇသႃႇ ၼႂ်းဝႃႇ 3 လိူၼ်ၼႆႉ ႁဝ်းဝႆႉလွင်ႈၵိၼ်လွင်ႈလူႇ လွင်ႈၵမ်သိၼ်ၼွၼ်းၵျွင်းၼႆႉ ၸၢဝ်းၶိူဝ်း ၵိူဝ်းယမ်ပုတ်ႉထၽႃႇသႃႇၼႆႉ ဝႆႉၼမ်ႉၼၵ်းဢိူဝ်ႈ။ ၸွင်ႇဝႆႉ ဢမ်ႇဝႆႉဢႃႈ။ ၼႂ်းဝႃႇ 3 လိူၼ်ၼႆႉ တေႃႈမီး 13 သိၼ်ဢိူဝ်ႈ။ မီးလၢႆသိၼ်၊ 13 သိၼ်ဢိူဝ်ႈ။ 13 သိၼ်ၼႆႉ ပူႇသိၼ်ၼၢႆးသိၼ် ဢၼ်ၵႂႃႇၼွၼ်းတင်း 13 သိၼ်ၼႆႉ ႁမ်ႉဢေႇဢႃႈ။ ၼမ်မႃးဢေႇဢႃႈ။ မၢင်ၸိူဝ်းႁမ်ႉၵႂႃႇသဵတ်ႈဢိတ်းၵွၼ်ႇၼႃႇ၊ ၵႂႃႇသိၼ်လူင်ၵေႃႈလႆႈဢဝ်ဝႃႈ၊ ဢမ်ႇပေႃးၶႂ်ႈၸွမ်းလုင်းသၢမ်ဢႃႈ။ လုင်းသၢမ်ႁွင်ႉလူင်းမႃးၵူႈသိၼ် ၵူၺ်းၵႃႈ လုင်းသၢမ်ဢိူၺ်း ႁွင်ႉတၼ်းၼႃႇ သိၼ်ဢဵၼ်တႄႉ ၵႂႃႇသိၼ်လူင်ၵူၺ်းဢႃႈ။ ၸွင်ႇဝႃႈ ဢမ်ႇဝႃႈ၊ မၢင်ၸိူဝ်းၶႅၼ်းၼႃႇဢိူဝ်ႈ ၼေႃႈ။ ၼႂ်းဝႃႇ 3 လိူၼ်ၼႆႉ ၵႂႃႇႁပ်ႉသိၼ်ၵေႃႈ သိၼ်ႁူဝ်ဝႃႇႁေဝၼ်းၼိုင်ႈ၊ ၵၢင်ဝႃႇႁေဝၼ်းၼိုင်ႈ၊ ႁၢင်ဝႃႇ ဢွၵ်ႇဝႃႇႁေဝၼ်း သၢမ်သိၼ်ၵေႃႈ ၵုမ်ႇဢဝ်ၼႆဝႃႇ။ ၵေႃႈႁဵတ်းဝႃႈ ၶွင်လီဢမ်ႇတၢပ်ႈၼမ် သမ်ႉႁဵတ်းဝႃႈ ၼင်ႇႁိုဝ်မၼ်းပွင်ႇဝႃႈႁင် ႁဝ်းဢမ်ႇၶႂ်ႈၸွမ်းလုင်းသၢမ်ႁွင်ႉ ႁဝ်းဢမ်ႇၶႂ်ႈႁဵတ်းပၼ်ၵၢၼ်လုင်းသၢမ်ဢိူဝ်ႈ။ တီႈတႄႉတႄႉမၼ်း ၼင်ႇႁဝ်းတေလႆႈၸႂ်ယႂ်ႇ ပဵၼ်လုင်းဢၢႆႈလုင်းယီႈဢႃႈ ပဵၼ်လုင်းသၢမ်ဢႃႈ ပဵၼ်လုင်းသၢမ်ၵူၺ်း ၵူၺ်းၵႃႈ ၵူၼ်းႁဝ်းၼႆႉ ဢမ်ႇပေႃးႁၼ်ၵႆ ၵေႃႈဝႃႈ ဢမ်ႇပေႃးၼင်ႇႁိုဝ်တီႈလုင်းသၢမ်ဢႃႈ။ ပေႃးဝႃႈလုင်းသၢမ်ဢႃႈ လူႇၽွင်တၢၼ်းထႅင်ႈလႃႈ တၢင်းလူႇတၢင်းတၢၼ်းၼႆႉ လူဝ်ႇႁဵတ်းဢိူဝ်ႈၼႆ မၼ်းပေႃးႁတ်းလူႇၼမ်။ ပေႃးဝႃႈလူဝ်ႇလႆႈပဵၼ်ဢုၵ်ႉၵထ လူဝ်ႇလႆႈမီးၸိုဝ်ႈသဵင်ၼႆတႄႉ လူဝ်ႇသႂ်ႇ ၼႅပ်ႇယႂ်ႇၼႅပ်ႇလူင်ဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးဝႃႈလူဝ်ႇလူႇလူဝ်ႇတၢၼ်းၼႆတႄႉ လူဝ်ႇမၼ်းပဵၼ်ႁိုဝ်ဝႆႉၵေႃႈ ဢမ်ႇႁူႉ ဢမ်ႇပေႃးၶႂ်ႈၽွမ်ႉၸႂ်လုင်းသၢမ်ဢႃႈ။ လုင်းသၢမ်တႄႉ ႁွင်ႉလွင်ႈလီဢႃႈ ၼႆၵေႃႈ ၵူၼ်းႁဝ်းၼႆႉ ဢမ်ႇပေႃးၶႂ်ႈႁဵတ်းၸွမ်း ၵမ်သိၼ်မၼ်းမၼ်းဢႃႈ တႃႇၼၼႆႉႁဵတ်းဢႃႈ။ ၼေႃႈ သိၼ်သီႇလၼႆႉ ဢွၼ်ၵၼ်ၵမ်မၼ်ႈပၼ်ႇၵႅၼ်ႇလႃႈၼႆ လုင်းသၢမ်တႄႉ ႁႂ်ႈႁဵတ်းၸိူင်ႉႁိုဝ် ၵူၺ်းၵႃႈ ၵူၼ်းႁဝ်း သမ်ႉဢမ်ႇၶႂ်ႈဢဝ် သိၼ်သီႇလၼႆၵေႃႈ ဢမ်ႇၶႂ်ႈဝႆႉၼမ်ႉၼၵ်း ၵၢပ်ႈပၢၼ်ယၢမ်းၸိူင်ႉၼႆ ၸိူင်ႉၼႃႇ သိၼ်ႁၢႆ မၼ်းၶိုတ်းၵၢပ်ႈဝႃႈ ၼႆဝႃႈ ၸင်ႇဝႃႈ တီႈတႄႉမၼ်း သိၼ်ႁၢႆၼႆႉ မၼ်းပဵၼ် ၶိူင်ႈၸႂ်ႉတၢင်းတိုဝ်း ၸဝ်ႈၽူႈလီၶဝ်ဢႃႈ။ တီႈၼႂ်း သရႃႇသုတ်ႈၼၼ်ႉ ၶုၼ်ၽီၸဝ်ႈၼိုင်ႈ မႃးထၢမ် ၵိင်ႇသုယႃႇဝ သရႃႇသႃႇထု พระผู้เป็นเจ้าข้า ႁႂ်ႈပေႃးၵျႃႉပေႃးလီ တေႃႇပေႃးထဝ်ႈဝႆႉ ပဵၼ်ၼင်ႇလႂ်ၶႃႈ ႁဵတ်းၸိူင်ႉမႃးထၢမ် พระผู้เป็นเจ้า။ พระผู้เป็นเจ้า ตอบว่า สีลัง ยา วะ สรา สาธุ ၶုၼ်ၽီဢိူၺ်း ဢၼ်ၵျႃႉတေႃႇပေႃးထဝ်ႈဝႆႉ ဢၼ်လီတေႃႇပေႃးထဝ်ႈဝႆႉ ပဵၼ်သိၼ်သီႇလဝႃႈ။ ပဵၼ်သင် ၵူၼ်းႁဝ်းၼႆႉ သမ်ႉဢမ်ႇၶႂ်ႈဝႆႉသိၼ်သီႇလၼႆႉ ဢမ်ႇၶႂ်ႈဝႆႉပဵၼ်ပိူင်လူင်မၼ်း ၼေႃႈ။ သိၼ်သီႇလၼႆႉ မၼ်းၶိုတ်းၵၢပ်ႈဢဝ် ၵၢပ်ႈပၢၼ်ၸိူင်ႉၼႆလႄႈ ပိူၼ်ႈဝႆႉၼမ်ႉၼၵ်းဢဝ် မၼ်းၸႂ်ႈသိၼ်သီႇလၼႆႉ မၼ်းပဵၼ်ဢၼ်ၵျႃႉတေႃႇပေႃးထဝ်ႈ။ ၵူၼ်းႁဝ်းၼိုင်ႈၵေႃႉ မၼ်းၶႂ်ႈမေႃလိၵ်ႈမေႃလၢႆး ၵတ်းပေႃးပဵင်းၽႃႉပဵင်းမွၵ်ႇၵေႃႈလႆႈ။ ၸၢမ်းဝႃႈ ၵူၼ်းၵေႃႉယင်းမီးသိၼ်သီႇလၼႆ ပိူၼ်ႈသုမ်းၼပ်ႉယမ်မၼ်း ၸွင်ႇၼပ်ႉယမ်ဢႃႈ။ သမ်ႉပဵၼ်ၵူၼ်းၵတ်းၵူၼ်းၵႃႈလူင်တႄႉတႄႉ ဢလူဝ်း ၵတ်းၵႃႈ ၵတ်းတႄႉၵတ်းဝႃႈ ၵႃႈတႄႉၵႃႈဝႃႈ ၵူၺ်းၵႃႈ ၵူၼ်းၵေႃႉ သမ်ႉမေႃႁဵတ်းသင်တႄႉတႄႉ ၵၢၼ်မၼ်း ၼင်မၼ်းမေႃၵေႃႈ သမ်ႉၵူၺ်းမေႃႁဵတ်းသင် မၼ်းမေႃမေးမဵဝ်းၵူၺ်း မေးမဵဝ်းလႂ်ၼႆ ၸဝ်ႈႁဝ်းၵႆႉဝႃႈ မၼ်းမေႃမေးသဝ်ႇ မေးသင် မေးသဝ်ႇ ဢၼ်ပိူၼ်ႈထူဝ်းၼင်ႈ တႆးသႃၶဝ်ထူဝ်းသဝ်ႇငႃႈ မၼ်းမေႃမေးသဝ်ႇဢႃႈ မေႃႁဵတ်းသင် မေးသဝ်ႇၼၼ်ႉ မၼ်းၸႂ်ႈၵၢၼ်မၼ်း မၼ်းမဝ်းသေဢႃႈ။ သမ်ႉပဵၼ်ၵူၼ်းလႆႈၸုမ်ႈလႆႈၶူးလူင်ၵေႃႉဢႃႈလူး သမ်ႉမဝ်းသေယူႇၼႆ ၵူၼ်းၵေႃႉမၼ်းမီးၵႃႈၶၼ်ဢေႃႈ မၼ်းမီးသိၼ်သီႇလၼႆ ၼေႃႈ လွင်ႈၸဝ်ႈၸၢတ်ႈၼိုင်ႈ မၼ်းၸဝ်ႈပဵၼ်ၽူႈမီးပိင်ႇၺႃႇ ၼႂ်းႁၢင်ႈၼႂ်းႁေႃ ပဵၼ်ၽူႈၵိူဝ်းၵုမ် လူင်ၸဝ်ႈႁေႃၶမ်း မၼ်းဢဝ်မႃးသွၼ်တူၺ်းတူဝ်မၼ်း ၵေႃႈယူႇၼႂ်းလေႃးၵႃႉ ၸဝ်ႈႁေႃၶမ်းၵေႃႈၼပ်ႉယမ်ၵဝ် ၵူၼ်းၼႂ်းႁၢင်ႈၼႂ်းႁေႃၵေႃႈၼပ်ႉယမ်ၵဝ် ၶႃႈမၢၼ်ႈၵူၼ်းမိူင်းၵေႃႈၼပ်ႉယမ်ၵဝ် တင်းၶႆႈ ပိူၼ်ႈၼပ်ႉယမ်ၵဝ်ၼႆႉ ယွၼ်ႉပိူဝ်ႈသင် မၼ်းမႃးဝူၼ်ႉတူၺ်း ၵွပ်ႈပိူဝ်ႈၵဝ်မီးပိင်ႇၺႃႇ တၢင်းၸၢင်ႈတၢင်းမေႃ တၢင်းၶႆႈၸႂ်လီလႄႈ ပိူၼ်ႈၼပ်ႉယမ်ၵဝ်ႁိုဝ် ဢမ်ႇၼၼ်ၵေႃႈ ၵွပ်ႈပိူဝ်ႈၵဝ်မီးသိၼ်သီႇလလႄႈ ပိူၼ်ႈၼပ်ႉယမ်ၵဝ်ႁိုဝ်ၼႆ မၼ်းၵေႃႈၸွပ်ႇတူၺ်း ၽႂ်ၵေႃႈဢမ်ႇပၼ်လႆႈၶေႃႈတွပ်ႇမၼ်းၼႃႇ။ ပိူၼ်ႈၼၼ်ႉလႄႈ တူဝ်မၼ်းၸၢမ်းတူၺ်းဝႃႈ ၼေႃႈ လွင်ႈၸဝ်ႈတူဝ်ၸၢမ်းတူၺ်း မၼ်းလူင်းႁေႃမႃးပွၵ်ႈ ႁၼ်ယႃႈထဝ်ႈၵွင်ႉ ၶၢႆဝႆႉသၢၼ်ထူဝ်ႇသၢၼ်ငႃးၸိူဝ်း ဢိင်ၶူၼ်တၢင်း တီႈဢွၵ်ႇႁေႃမႃးၼႃႇ။ ၼေႃႈ လွင်ႈၸဝ်ႈပုင်ႇၼႃးထဝ်ႈဢႃႈ မၼ်းၵႂႃႇဝၵ်ႉဢဝ် သၢၼ်ငႃး ၼေႃႈ သၢၼ်ထူဝ်ႇသၢၼ်ငႃး လႆႈဝႃႈၼႆ။ မၼ်းၵႂႃႇဝၵ်ႉဢဝ်ၶွင်ယႃႈထဝ်ႈၼၼ်ႉ ဝၵ်ႉဢဝ်ၵႂႃႇၵမ်းၼိုင်ႈ။ ယႃႈထဝ်ႈၵေႃႈဝႃႈ ဢေႃႈ ပူႇဢမၢတ်ႈလူင် တေမီးလွင်ႈလူဝ်ႇသႂ်ႇၽၵ်းသင်သိင်ႇယူဝ်ႉ မႃးဢဝ်ငႃးၵဝ်ၵႂႃႇၵမ်းၼိုင်ႈဢႃႈ။ မၼ်းဝႃႈသင် ပိူၼ်ႈၼပ်ႉယမ်မၼ်းၼႃႇ ပိူၼ်ႈဝႃႈသင်။ ဝၼ်းထီႉသွင်မႃးၵေႃႈ လူင်းႁေႃမႃး ပွၵ်ႈမိူဝ်းႁိူၼ်း ဝၵ်ႉဢဝ်ၵႂႃႇထႅင်ႈၵမ်းၼိုင်ႈဢႃႈ။ ၵမ်းၼႆႉ ယႃႈၵေႃႈဝႃႈ ယင်းၸႂ်လၢႆငေႃႈၼႄႇ ပေႃးဝႃႈမွၵ်ႇၸဝ်ႈမၼ်းၼႆႉ ဢဝ်ၵႂႃႇၼႆ ပိူၼ်ႈႁွင်ႉဝႃႈလၵ်ႉသႃႇၼႆဝႃႈ။ ယႃႈၵေႃႈလၢတ်ႈၵူၼ်းႁိမ်းႁွမ်းဢႃႈ လၢတ်ႈၼႄၸိူဝ်း ၵူၼ်းတင်းၼမ်တင်းလၢႆ ပူႇဢမၢတ်ႈႁဵတ်းၸိူင်ႉမႃးဢဝ်ငႃးၵဝ်ၵႂႃႇသွင်ဝၼ်းၼေႃႈ။ ပိူၼ်ႈဝႃႈ ၸႂ်ႈပေႃႈ ၸႂ်ႈ မိူဝ်ႈဝႃးၵေႃႈဢဝ် မိူဝ်ႈၵေႃႈဢဝ်ဢႃႈ ၼႆဝႃႈ။ ႁဝ်းမႃးပႂ်ႉတူၺ်းထႅင်ႈဝၼ်းလႃႈ။ ထႅင်ႈဝၼ်းၼၼ်ႉ ပိူၼ်ႈၵေႃႈမႃးပႂ်ႉတူၺ်း ပူႇဢမၢတ်ႈလူင်းႁေႃမႃး ဝၵ်ႉဢဝ်ၵႂႃႇထႅင်ႈၵမ်းၼိုင်ႈၵေႃႈမႄႈ ပဵၼ်သၢမ်ၵမ်းဢႃႈ လၢႆၵမ်းဢႃႈ။ ယႃႈထဝ်ႈၼႆႉၵေႃႈ ပၢဝ်ႇဝႃႈ ၽူႈလၵ်ႉ ၽူႈလၵ်ႉ ပေႃးဝႃႈပၢဝ်ႇၽူႈလၵ်ႉၼႆၵေႃႈ ၵူၼ်းႁဝ်းၵဝ်ၵေႃႈမႃးသဵဝ်ႈ မႂ်းၵေႃႈမႃးမၢင်ႇ မၢင်ႇပေႃႉပေႃႉ ပုင်ႇၼႃးထဝ်ႈဢႃႈ။ ၵူၼ်းသိုၵ်းၶဝ်ပေႃးမႃးၶႄ ပဵၼ်လွင်ႈႁၢင်ႈ ႁွင်ႉမိူဝ်းၸူးၸဝ်ႈႁေႃၶမ်း ႁွင်ႉမိူဝ်းၸူးၸဝ်ႈႁေႃၶမ်း ၸဝ်ႈႁေႃၶမ်းမႃးထၢမ် လၵ်ႉဢဝ်ငႃးယႃႈထဝ်ႈသၢမ်ၵမ်းဝႃႈ။ ပေႃးမႃးထဝ်ႈ ႁဵတ်းသင်သမ်ႉႁဵတ်းၸိူင်ႉ ႁိူၼ်းမႂ်းဢမ်ႇမီးငိုၼ်းၵေႃႈဢမ်ႇၸႂ်ႈ ဢမ်ႇမီးငႃးၵေႃႈဢမ်ႇၸႂ်ႈ မႂ်းသမ်ႉႁဵတ်းပွင်ႇသင်။ ဢေႃႈ ၸဝ်ႈၶႃႈ ၶႃႈႁဵတ်း ၶႂ်ႈႁူႉလွင်ႈဝႃႈ ၵဝ်ၶႃႈ ပိူၼ်ႈၼပ်ႉယမ်ၵဝ် ပိူၼ်ႈၼပ်ႉယမ်ၵဝ်မီးပိင်ႇၺႃႇ ဢမ်ႇၼၼ်ၵေႃႈ ပိူၼ်ႈၼပ်ႉယမ်ၵဝ်မီးသိၼ်သီႇလ ၶႂ်ႈႁူႉၼင်ႇႁိုဝ်လႄႈ ၶႃႈၸၢမ်းတူၺ်းမိူဝ်ႈလဵဝ် ၶႃႈႁူႉၼေႃႈ။ ၵွပ်ႈပိူဝ်ႈဝႃႈ ၶႃႈ မီးပိင်ႇၺႃႇယူႇ ပိင်ႇၺႃႇၶႃႈတႄႉ ဢမ်ႇယွမ်းသေၶႂ်ႈ တေႃႇထိုင်ဝၼ်းမိူဝ်ႈ။ ၵူၺ်းၵႃႈ ၼႂ်း 3 ဝၼ်းၼႆႉၼႆႉ သီႇလၵဝ်ၶႃႈလူႉၵႂႃႇ ဢီႈသင်မၼ်းလူႉ၊ မၼ်းၵႂႃႇလၵ်ႉလႄႈ ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၵဝ်ၵႂႃႇလၵ်ႉလႄႈ သိၼ်သီႇလၵဝ်ၶႃႈလူႉလႄႈ ပိူၼ်ႈယင်းၼပ်ႉယမ်ၵဝ်ယဝ်ႉ။ ၵမ်ႈၽွင်ႈ ယင်းဢမ်ႇၵၢၼ်တူၺ်းၼႃႈၵဝ် မိူဝ်ႈမႃးထုပ်ႉႁူဝ်ၵဝ်ၵၼ် ၸွင်ႇၸႂ်ႈ။ ပေႃးဢမ်ႇမီးသိၼ်ၼႆႉ ပိူၼ်ႈၼပ်ႉယမ်ႁဝ်း ဢေႇၸေႇ ၼေႃႇလွင်းၸဝ်ႈဝႃႈ ၶႃႈပွင်ႇၸႂ်ယဝ်ႉ သိၼ်သီႇလၼႆႉ မၼ်းၵျႃႉလိူဝ်သေ ပိင်ႇၺႃႇတၢင်းၸၢင်ႈတၢင်းမေႃႁဝ်း ဢေႇၸေႇဝႃႈ ၼေႃႇလွင်းၸဝ်ႈၼႆႉ မၼ်းထတ်းၶိုၼ်းတူဝ်မၼ်းၼႆႉ မၼ်းၸဝ်ႈဝၢႆးမႃး ၵႂႃႇပၢႆႈႁဵတ်း ယသေႉယႁၢၼ်းပႅတ်ႈ ၼႃႇဝႃႈ။ သီႇလယႃႇဝသရႃႇ သႃႇထုၼႆႉ သိၼ်သီႇလၼႆႉ မၼ်းပဵၼ်ဢၼ်ၵျႃႉတေႃႇပေႃးထဝ်ႈဢႃႉ လႆႈဝႃႈပဵၼ် မွၵ်ႇႁၢင်ႈလီ ပၵ်းလႆႈ ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈပႃး သိၼ်သီႇလ ႁဝ်းလူဝ်ႇဝႆႉၼမ်ႉၼၵ်း ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉမၼ်းပဵၼ်ၵၢၼ်လုင်းသၢမ်မိူဝ်ႈၼႆႉ ၵၢၼ်ၽႂ် ၵၢၼ်လုင်းသၢမ်မိူဝ်ႈ ၼေႃႈ။ သိၼ်သီႇလၼႆႉ ပဵၼ်မွၵ်ႇႁၢင်ႈလီ ပၵ်းလႆႈ ၵူႈၵေႃႉၵူႈၵူၼ်း ဢၼ်ဝႃႈ မွၵ်ႇယူဝ်းယူဝ်းမဵဝ်းၼႆႉ ၵူၺ်းပဵၼ်ၽူႈယိင်းၵူၺ်းသႃႇ ပၵ်းလႆႈ၊ ၵူၼ်းၸၢႆးမႃးပၵ်းဢမ်ႇလႆႈ၊ ၸဝ်ႈၶဝ် ၸဝ်ႈၸၢင်းၶဝ်ပၵ်းဢမ်ႇလႆႈ ၸွင်ႇၸႂ်ႈ။ ၵူၺ်းၵႃႈ မွၵ်ႇသိၼ်သီႇလၼႆႉ ၸဝ်ႈၶဝ် ၸဝ်ႈၸၢင်းၶဝ်ပၵ်းၵေႃႈႁၢင်ႈလီ၊ ၸဝ်ႈၶဝ်ၶဝ်ပၵ်းၵေႃႈႁၢင်ႈလီ၊ ၸိူဝ်းပဵၼ်ယေႃးၵီႇယိင်း ယေႃးၵီႇၸၢႆးၶဝ်ပၵ်းၵေႃႈ မွၵ်ႇသီႇလၼႆႉလႄႈ ႁၢင်ႈလီၵူႈၵေႃႉယဝ်ႉ။ ၼႆႉမၼ်းပဵၼ်တႃႇလုင်းသၢမ်ဢႃႈ တႃႇၽႂ် ၵေႃႈမိူၼ်ၼၼ်ၼေႃႈ သမထ ဝိပသ်သၼႃႇ ၸိူဝ်းၵေႃႈပဵၼ်ၼႃႈၶွင်လုင်းသၢမ် မႅၼ်ႈမႅၼ်ႈၼႆႉ ၵူၺ်းၵႃႈၵူၼ်းႁဝ်းဢႆႈ မၼ်းပေႃးပႃးၸႂ် ပေႃးဝႃႈတႃႇလုင်းသၢမ် ပဵၼ်ၼင်ႇၶိုဝ်းသထေးႁဝ်းဝႃႈ မိူဝ်ႈၸဝ်ႉၼၼ်ႉၼေႃႈ မၼ်းပေႃးပႃးၸႂ် မၼ်းပေႃးၶႂ်ႈႁဵတ်း ၼဵဝ်ၼိုင်ႈၼိုင်ႈဢႃႈ ပေႃးတေႁွင်ႉမႃးႁဵတ်းၵၢၼ်တၢင်းလီၼႆႉ လႄႇတႂ်ႈလႄႇၼိူဝ် ၵိုမ်းမႃး ၼင်ႇႁိုဝ်တၼ်း ၼင်ႇႁိုဝ်တၼ်း ၵူဝ်မဵဝ်းဢၼ် ၵူဝ်မဵဝ်းဢႆႈ ၼင်ႇႁိုဝ်ၵေႃႈလူဝ်ႇႁဵတ်း ၼင်ႇႁိုဝ်ၵေႃႈလူဝ်ႇၶိုင် ၼင်ႇႁိုဝ်ၵေႃႈလူဝ်ႇပွင်ၼႆႉ မဵဝ်းၵၢၼ်လေႃးၵီႇဝႃႈ ပေႃးဢမ်ႇၽႃႈပႅတ်ႈၼႆ မၼ်းဢမ်ႇယဝ်ႉလႆႈသေပွၵ်ႈဢႃႈ။ ၸွင်ႇတေယဝ်ႉလႆႈဢႃႈ။ မၼ်းဢမ်ႇယဝ်ႉလႆႈ။ တူၺ်းဢဝ် ၵူၼ်းၶၢႆၶၢင်ႇပွင်ၶူဝ်ႇၼၼ်ႉၼႃႇ။ ၵူၼ်းၶၢႆၶၢင်ႇပွင်ၶူဝ်ႇ ဢိင်ၶုၼ်တၢင်းၸေႈလၢၼ်ႉၼႃႇ ၶၢႆမႃးလၢႆသိုပ်ႇလၢႆတဝ်ႇဢႃႈၸႃႉ။ ယဝ်ႉဢႃႈ မိူဝ်ႈလႂ်တေယဝ်ႉဢေႈ။ ယဝ်ႉ ဢူဝ်း ၸဵမ်မိူဝ်ႈပူႇၶဝ်လဵၼ်ႈ ၶဝ်မိူဝ်ႈၵွၼ်ႇၵွၼ်ႇၶၢႆမႃး ၼေႃႈ ပူႇၶဝ်ၶၢႆဢဝ်ၵေႃႈမႆႈ လူင်ၶဝ်ၶၢႆမႃးၵေႃႈမႆႈ လူင်ၶဝ်သိုပ်ႇၶၢႆဢဝ် တေၶဝ်မႄႈၶဝ်သိုပ်ႇၶၢႆမႃးၵေႃႈမႆႈ လုၵ်ႈသိုပ်ႇၶၢႆ လၢၼ်မၼ်းသိုပ်ႇၶၢႆ လဵၼ်မၼ်းသိုပ်ႇၶၢႆ ယင်းယဝ်ႉသေပွၵ်ႈ ၸင်ႇယဝ်ႉဢႃႈ။ ၼႂ်းၵႃႈၶၢဝ်းယၢမ်းၼႆႉ ႁဝ်းလူဝ်ႇႁိမ်ဢဝ်ဝႃႈ ႁဝ်းလူဝ်ႇႁဵတ်းၵၢၼ်ပုၼ်ႈတႃႇလုင်းသၢမ်ၼႆႉ ႁဝ်းလူဝ်ႇပၼ်ၶၢဝ်းယၢမ်းဢႃႈ 1 ပီ 1 ပီ မီးယူႇ 365 ဝၼ်း ဢၼ်ဝႃႈ တႃႇႁဝ်း ႁႂ်ႈပေႃးလီၼၼ်ႉၼႆႉ ဝၼ်းသိၼ်ဝၼ်းထမ်းၵေႃႈ ႁပ်ႉသိၼ်လႄႈ ပဵင်းၼင်ႇႁဝ်းႁဵတ်းလႆႈ ၵိၼ်ၵေႃႈၵိၼ် လူႇၵေႃႈလူႇလႄႈ ၼၼ်ႉပဵၼ်တႃႇလုင်းသၢမ်ဢႃႈ ၼေႃႈ။ ၵိၼ်ၵေႃႈၵိၼ်ၼေႃႈ လူႇၵေႃႈလူႇလႃႈ။ 365 ဝၼ်းၼႆႉ တႃႇၸဝ်ႈၵဝ်ႇဢႆႈ 10 ဝၼ်းၼႃႇ 1 လိူၼ်ၼႃႇ 30 ဝၼ်းၼႃႇ ႁဝ်းပၼ်ၶၢဝ်းယၢမ်းဢေႈ ႁဵတ်းလႃႈ ၵၢၼ်ဝိပသ်သၼႃႇတြႃး ၼႆႉပဵၼ်တႃႇလုင်းသၢမ်ၼႆႉ ဢၼ်တေၸွမ်းႁဝ်းၵႂႃႇတႄႉတႄႉ ၵေႃႈပဵၼ်လုင်းသၢမ်ၵူၺ်းၼႆႉ ပဵၼ်ၽႂ်ၵူၺ်း လုင်းသၢမ်ၵူၺ်းၼေႃႈ။ တေလႆႈၸႂ်ယႂ်ႇဢိင်ၶိင်းဢေႈ ပဵၼ်လုင်းသၢမ် ၼေႃႈ မႃးႁဵတ်း ဢၼ်တြႃးဝိပသ်သၼႃႇမႃးၼႆႉတႄႉ ၸဵမ်မီးတီႈဝႆႉဢႃႈ ၵၢၼ်တႃႇၼဝႃႈ ၵူၼ်းႁဵတ်းမၼ်း ၼမ်မူႇၵၢၼ်တႃႇၼ လူဝ်ႇႁွင်ႉၵႃႇႁႃဢူႈလီမႄႈလီမႂ်းလႄႈၼႃႇ ယွႆႈ ၶုင်ႇၶၢင်ႇလဵၵ်ႉမူၵ်ႉ ၵုင်ႇၵုင်ႇၵၢင်ႇၵၢင်ႇဢႃႈ။ ၵၢၼ်တႃႇၼၼႃႇ မၼ်းသင်ဝႃႈပဵၼ်ႁူဝ်ၶႆႈသီႇသိၵ်ႈၼႆၵေႃႈ တႃႇၼၼႆႉ ဢမ်ႇႁဵတ်းၵေႃႈဢမ်ႇပဵၼ်ၵေႃႈ တႃႇၼၼႆႉ မၼ်းပဵၼ်ႁူဝ်ၶႆႈသိၵ်ႈမၢႆၼိုင်ႈ၊ သီႇလၼႆႉ ပဵၼ်ႁူဝ်ၶႆႈသိၵ်ႈမၢႆသွင်၊ သမထၼႆႉ ပဵၼ်ႁူဝ်ၶႆႈသိၵ်ႈမၢႆသီႇ၊ ဝိပသ်သၼႃႇၼႆႉ သမထၼႆႉ ႁူဝ်ၶႆႈသိၵ်ႈမၢႆသၢမ်၊ ဝိပသ်သၼႃႇၼႆႉ ပဵၼ်ႁူဝ်ၶႆႈသိၵ်ႈမၢႆသီႇ ႁဵတ်းၼႆလႄႈ တႄႇဝႃႈ မၼ်းမိူၼ် သင်ဢဝ်ၸၼ်ႉမၼ်းဝႃႈၵေႃႈ ၼေႃႈ ႁူဝ်ၶႆႈသိၵ်ႈမၢႆၼိုင်ႈၼႆႉ မၼ်းမိူၼ်ၸၼ်ႉငဝ်ႈ မူႇလတၢၼ်း ၼေႃႈ၊ ၸၼ်ႉၵၢင် ဢလႄႇတၢၼ်း၊ ၸၼ်ႉသုင် ဢထႅတ်ႈတၢၼ်း၊ ၸၼ်ႉၸွမ် ၼႆႉပဵၼ်တၵ်ႉၵသူဝ်ႇ။ လုၵ်ႈဢွၼ်ႇဢၼ်ၶိုၼ်ႈၸၼ်ႉမူႇလၸိူဝ်းၼႆႉတႄႉ ဢူဝ်း ၼမ်မႃး ၼမ်မႃး။ ပွင်ႇဝႃႈ ၵူၼ်းဢၼ်ႁဵတ်းလႆႈၵၢၼ်တႃႇၼ မီးဢေႇသေတႃႉၵေႃႈ ပေႃးမႃးသွၼ်ၵၼ်ၼႂ်းၵၢၼ်ၵုသူဝ်ႇသီႇဢၼ်ၼႆႉ ဢၼ်ႁဵတ်းတႃႇၼၼႆႉ ၼမ်သေ သီႇလ သမထ ၽႃႇဝၼႃႇဢေႃႈ။ မိူၼ်ၸိူင်ႉ မူႇလတၢၼ်းၼႆႉ ဢေႇလုၵ်ႈဢွၼ်ႇၼမ်ဢေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ၸၼ်ႉၵၢင်ဢလႄႇတၢၼ်းၼႆႉ ယင်းမီးၵူႈမၢၼ်ႈ ၸွင်ႇမီးဢႃႈ။ ၵေႃႈမီးတီႈဢုၵ်ႉသူႉ ၵေႃႈမီးတီႈမၢၼ်ႈယႂ်ႇမၢၼ်ႈလူင်ၼႆႉ ၵေႃႈမီးဢလႄႇတၢၼ်းၼႆႉ ဢေႇလုၵ်ႈဢွၼ်ႇသမ်ႉ ဢေႇၵႂႃႇဢိတ်းၼေႃႈ။ ယဝ်ႉ ပေႃးထိုင်ၸၼ်ႉသုင်မႃး ဢထႅတ်ႈတၢၼ်း ဢၼ်ၼၼ်ႉၼႆႉ သမ်ႉ ၼႂ်းမၢၼ်ႈၼႆႉ ဢမ်ႇလႆႈလီ ၵေႃႈမီးၼႂ်းဝဵင်းယဝ်ႉ ၸွင်ႇၸႂ်ႈ။ ၸၼ်ႉ 10 ၼႆႉ ၶၢၼ်းၸၼ်ႉ 8 9 10 ၸိူဝ်းၼႆႉ မၼ်းပဵၼ်ၸၼ်ႉသုင်လႄႈ ဢေႇလုၵ်ႈဢွၼ်ႇၸွင်ႇၵေႃႈ ၶႅၼ်းဢေႇၵႂႃႇ ၸွင်ႇဢေႇဢႃႈ။ ၼႆႉမၼ်းမိူၼ်ၵၼ် သမထၼႃႇ မၼ်းၵူၼ်းႁဵတ်းမၼ်းဢေႇၵႂႃႇ ဢၼ်သမ်ႉဢေႇသေၼၼ်ႉၼႆႉ ဢၼ်ၶိုၼ်ႈၵႂႃႇၸၼ်ႉၸွမ်ၼႆႉ တၵ်ႉၵသူဝ်ႇၼႆႉ ၼႆႉၶႅၼ်းဢေႇယူႇ။ ၵူၼ်း 1000 ၼႆႉ ဢၼ်ၶိုၼ်ႈမူႇလတၢၼ်းၼႆႉၼႆႉ ဢၼ်ၽႅဝ်တၵ်ႉၵသူဝ်ႇၼႆႉ မီးၵေႃႉပၢႆၶိုင်ႈၵူၺ်းဝႃႈ ဢေႇၶႆႈငႃႈ ၵူၼ်းမိူင်းႁဝ်းဢႃႈ။ မိူၼ်ၼၼ်ၼေႃႈ ၵူၼ်းဢၼ်မႃးႁဵတ်းၵၢၼ်တြႃးဝိပသ်သၼႃႇမၼ်းၵေႃႈ ၼႂ်းလေႃးၵၼႆႉ မၼ်းမီးဢေႇတႄႉတႄႉဢႃႈ ၼေႃႈ မၼ်းမီးဢေႇတႄႉတႄႉဢႃႈ။ တၼုၵိတ်ႉထဝိပတ်ႉသတိဝႃႈ ပႃႇလိၶွင်ႈဝႃႈ ဢၼ်တီႈပုတ်ႉထၺၢၼ်ႇၼေႃႈၵေႃႈ တၼုၵိတ်ႉထဝိပတ်ႉသတိၼႆႉ ၵေႃႉဢၼ်ႁဵတ်းၵၢၼ်ဝိပသ်သၼႃႇ ႁၼ်သၽေႃးပဵၼ်ပဵၼ်လူႉလူႉၼႆႉ မၼ်းမီးဢေႇတႄႉတႄႉဝႃႈ မီးၼမ်ဢႃႈ မီးဢေႇဢႃႈ။ ၸႂ်ႈႁႃႉ ၵူၼ်းဢၼ်ၸွမ်းလႆႈၵၢင်ၸႂ်လုင်းသၢမ်ဢၼ်ဝႃႈၼႆႉ မၼ်းမီးဢေႇၵူၺ်းၵႃႈ ဢၼ်မီးဢေႇၼႆႉတေႃႈ ပိူၼ်ႈႁွင်ႉဝႃႈ မီးၵႃႈၶၼ်ဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးဢေႇလုၵ်ႈႁဵၼ်း ၵႂႃႇၽႅဝ်တၵ်ႉၵသူဝ်ႇ ဢွင်ႇတၵ်ႉၵသူဝ်ႇမႃးယဝ်ႉၼႆ တၢင်းၵႃႈၶၼ် ဢေႇဢွင်ႇတၵ်ႉၵသူဝ်ႇ တၢင်းၵႃႈၶၼ် ဢေႇယူႇၸၼ်ႉငဝ်ႈမူႇလတၢၼ်းၼႆႉ ၵႃႈၶၼ်ၼင်လႂ်ယႂ်ႇ။ ဢွင်ႇတၵ်ႉၵသူဝ်ႇၼႆႉ ၵႃႈၶၼ်မၼ်းယႂ်ႇမႃး ၵွပ်ႈသင် မၼ်းမီးၼမ်ဢႃႈ မီးဢေႇဢႃႈ။ မီးဢေႇ မီးဢေႇလႄႈ မၼ်းၸင်ႇမီးၵႃႈၶၼ်ၼႃႇ။ ၼင်ႇၸိူဝ်းႁဝ်း ယေႃးၵီႇ မႃးၶဝ်ႈၵၢၼ်တြႃး ႁဝ်းဢမ်ႇပေႃးမီးၵူၼ်းၼမ်သေတႃႉၵေႃႈ ႁဝ်းလူဝ်ႇပွင်ႇၸႂ်ဝႃႈ ဢေႃႈ ႁဝ်းၸိူဝ်းပဵၼ်ၵူၼ်းမီးၵႃႈမီးၶၼ်ဢေႃႈ။ မၢၵ်ႇႁိၼ်မၢၵ်ႇသၢႆးတေႃႈ ဢူဝ်း ၼမ်မၼ်းၼမ် မၢၵ်ႇႁိၼ်မၢၵ်ႇသၢႆး ၵႂႃႇၶုတ်းလွႆလႂ်ၵေႃႈ မၢၵ်ႇႁိၼ်မၢၵ်ႇသၢႆးၼႆႉ ဢွၵ်ႇတင်းယႂ်ႇတင်းၼမ်ဢႃႈ။ မၢၵ်ႇႁိၼ်မၢၵ်ႇသၢႆးၼႆႉၼမ်ဢိူဝ်ႈ။ ၵူၺ်းၵႃႈ သႅင်ၼႆႉမီးဢေႇဢႃႈ။ ၵူႈလွႆၵူႈလွႆ ယင်းမီးသႅင် မီးဢႃႈ။ မီး။ ၼင်လွႆဢၼ်မီး ဢၼ်ဢွၵ်ႇသႅင်ၼႆႉ မၼ်းဢေႇတႄႉတႄႉလႄႈ ၵေႃႈလႄႈ မၢၵ်ႇႁိၼ်ၼႆႉ တင်းသႅင်ၼႆႉ ဢၼ်လႂ်မီးၵႃႈၶၼ်။ သႅင်မီးၵႃႈၶၼ်။ သႅင်ၼႆႉ ၵွပ်ႈသင်မၼ်းမီးၵႃႈၶၼ်။ မၼ်းမီးၼမ်ဢႃႈ မၼ်းမီးဢေႇဢႃႈ။ မၼ်းမီးဢေႇ သမ်ႉယူႇလိုၵ်ႉ သမ်ႉဢဝ်ယၢပ်ႇ။ ၵၢၼ်တြႃးဝိပသ်သၼႃႇၵေႃႈ မိူၼ်ၼႆယဝ်ႉ၊ မၼ်းသမ်ႉႁဵတ်းယၢပ်ႇ။ ၵွပ်ႈၼႆလႄႈ မၼ်းမီးၵႃႈၶၼ်သေပိူၼ်ႈယဝ်ႉ။ ၼႆႉပဵၼ် လုင်းသၢမ်ဢၼ်ဝႃႈၼႆႉ မၼ်း ၵူၼ်းႁဵတ်းမၼ်းၵေႃႈ မိူၼ်ပိူၼ်ႈၸိူင်ႉသထေးၼၼ်ႉၼႃႇ ဢမ်ႇပေႃးၶႂ်ႈၸွမ်းမၼ်း။ ၵူၺ်းၵႃႈ ႁဝ်းလူဝ်ႇပွင်ႇၸႂ် ဢေႃႈ ယင်းႁဵတ်းယင်းပဵၼ်ဢႃႈ ၵၢၼ်ဝိပသ်သၼႃႇၼႆႉ မၼ်းၶႅၼ်းပဵၼ်ၵၢၼ်လမ်ႇလွင်ႈ လွင်ႈပုၼ်ႈတႃႇႁဝ်းဢေႃႈ။ ပဵၼ်ၼႃႇ ႁဝ်းဝႃႈ လုင်းဢၢႆႈၵေႃႈ ဢမ်ႇၸွမ်းၵႂႃႇလႆႈ၊ လုင်းယီႈၵေႃႈ ဢမ်ႇၸွမ်းၵႂႃႇလႆႈ ၼေႃႈ။ ၼတ်ႉထိ ၵေႃးစိ ပႃႇတိပေႃး ၵေႃႈဝႃႈ ၵၢၼ်တၢႆဝႃႈ ၵၢၼ်ၸဵပ်းဝႃႈ ၸိူဝ်းၼႆႉ ၼေႃႈ၊ ၵၢၼ်တၢႆ ၵၢၼ်ၸဵပ်းၼႆႉၼႆ ၽႂ်ၵေႃႈ ဢမ်ႇၸွႆႈၽႂ်လႆႈဝႃႈၼႆ။ ၼတ်ႉထိ ၵေႃးစိ ပႃႇတိပေႃး ၵေႃႉတေမႃးၸွႆႈႁဝ်း ယင်းမီးဝႃႈ။ ဢူႈၶႂ်ႈၸွႆႈလုၵ်ႈၵေႃႈ ဢမ်ႇလႆႈ၊ လုၵ်ႈၶႂ်ႈၸွႆႈလုၵ်ႈၵေႃႈ လုၵ်ႈၶႂ်ႈၸွႆႈမေးၵေႃႈ ဢမ်ႇလႆႈ ၼေႃႈ။ ၵေႃႉႁၵ်ႉၵၼ် ၶႂ်ႈၸွႆႈၵၼ်ၵေႃႈ ဢမ်ႇလႆႈဝႃႈ။ ၽွင်းမိူဝ်ႈ ၼႃႇဝႃႈ ႁဝ်းတေလႆႈ ၼင်ႇပဵၼ်လုင်းသၢမ်ၼႆႉ တေမႃးၸွႆႈႁဝ်းၼႆႉ ပဵၼ်သင်။ တူဝ်ၸဝ်ႈၵဝ်ႇၵူၺ်းယဝ်ႉ ၼေႃႈ။ ဢၼ်ဝႃႈ ဢတ်ႉထိ ဢတ်ႉတၼေႃး ၼႃႇထေႃး ၵေႃးဝိ ၼႃႇထေႃး ပရေႃး သိယႃႇ တၢင်ႇၸိူဝ်ႉတၢင်ႇၵူၼ်းၼၼ်ႉ ယင်းၸႂ်ႈတီႈဢၼ်ႁဝ်း တေလႆႈဢိင်ပိုင်ႈဝႃႈ၊ ႁဝ်းတေလႆႈဢိင်ပိုင်ႈတူဝ်ၸဝ်ႈၵဝ်ႇၼႆႉ။ ၵေႃႈဢိင်ပိုင်ႈတူဝ်ႁဝ်း ႁဝ်းသမ်ႉတေလႆႈဢိင်ပိုင်ႈမဵဝ်းလႂ်မၼ်း၊ ႁဝ်းလူဝ်ႇသွၼ်တူၺ်းထႅင်ႈဢိတ်းၼိုင်ႈ။ ႁဝ်းတေဢိင်ပိုင်ႈတူဝ်ႁဝ်းဝႆႉ ၼႃႇ ၵေႃႈတေဢိင်ပိုင်ႈငိုၼ်းၶမ်းၵဝ်ၼႆ ၼႆၵေႃႈပဵၼ်လုင်းယီႈၵူၺ်း ၸွင်ႇၸႂ်ႈ။ ဢိင်ပိုင်ႈတူဝ်ႁဝ်းၼႆႉ ဢိင်ပိုင်ႈလုၵ်ႈလၢင်းၼၢင်းမေးၵဝ် ၵေႃႈမီးလုၵ်ႈလၢင်းၼၢင်းမေး ၼႆၵေႃႈပဵၼ်လုင်းႁၢင်ႈၵူၺ်း ပဵၼ်လုင်းယီႈၵူၺ်း။ ႁဝ်းတေလႆႈဢိင်ပိုင်ႈတူဝ်ႁဝ်းၼႆ ဢေႃႈ ဢိင်ပိုင်ႈၵုသူဝ်ႇႁဝ်းၵူၺ်း။ လုင်းသၢမ်ၼႆႉ ပဵၼ်ၵုသူဝ်ႇၸႃႉ။ တႃႇၼၵုသူဝ်ႇ သီႇလၵုသူဝ်ႇ သမထၵုသူဝ်ႇ ဝိပသ်သၼႃႇၵုသူဝ်ႇ ၼင်ႇၼႆ ႁဝ်းတေလႆႈဢိင်ပိုင်ႈ ၸႂ်ယႂ်ႇၸႂ်ၵႂ်ႈသေပိူၼ်ႈၼႆႉ ဢၼ်ၵျႃႉသေပိူၼ်ႈ တေပဵၼ်ၵၢၼ်ဝိပသ်သၼႃႇ။ ပဵၼ်ၵၢၼ်ၼင်ႇလႂ်။ ၵၢၼ်ဝိပသ်သၼႃႇၼႆႉ ပေႃးဝႃႈႁဝ်းၸဵပ်းတူဝ်ၸဵပ်းၶိင်းမႃး ယၢမ်းၸိူင်ႉၼႆ ႁဝ်းမႃးၽိုၵ်းဝႆႉသႃႇ ၼေႃႈ၊ ႁဝ်းမႃးၽိုၵ်းဝႆႉ ၶၼ်တူဝ်ၶၼ်ၸႂ် ထူၺ်ႈၸႂ် ပေႃးဢမ်ႇၶႂ်ႈထိုင်ၵၼ် ႁဝ်းၵွပ်ႈသင် ႁဝ်းသမ်ႉမႃးယိူၼ်ႉၵၼ် ၶၼ်ႇတီႇပႃႇရမီႇ ၶိုၼ်ႈၼၵ်း ၶိုၼ်ႈငၵ်းလူးၼင်ႇၼႆၼႆႉ။ ႁဝ်းၽိုၵ်းဝႆႉထႃႈ ယေႃးၵီႇၶဝ် ၽိုၵ်းဝႆႉထႃႈလႄႈ ၽိုၵ်းဝႆႉတႃႇႁၢင်ႈ ၽိုၵ်းဝႆႉတႃႇၵႂႃႇၶဝ်ႈၸူးၸဝ်ႈႁေႃၶမ်းဢႃႈ။ ဢၼ်ၼၼ်ႉ ၽိုၵ်းႁႂ်ႈယဵၼ်ၼႃႈ ပေႃးမီးၼႆ ယေႃးၵီႇၶဝ် ႁဝ်းမီးဝႆႉၸိူင်ႉၼႆၼႆႉ မၼ်းပဵၼ်ႁၢင်ႈ ႁဝ်းတေလႆႈယွမ်း မိူဝ်ႈၸမ်တၢႆဢႃႈ။ မႅၼ်ႈၼင်ႇမႅၼ်ႈဢႃႈ။ ႁဝ်းမီးဝႆႉတၢင်းၼႆႉ ယေႃးၵီႇၶဝ် ၶႂ်ႈမီးတၢၼ်ႇႁိုဝ် ပွႆႇမီးလႃႈ၊ ၽႂ်ၵေႃႈမႃးထၢႆႇဝီႇတီႇဢူဝ်ႇဝႆႉ မၼ်းပဵၼ်သင် မီးလႃႈ။ ယိူၼ်ႉၵၼ်ၶၼ်ႇထီႇၼႃႈ ၶႂ်ႈမီး မီးပွႆႇမီးဢႃႈ။ ႁဝ်းတေလႆႈယွမ်းသႃႇ ပေႃးၵႂႃႇၸေႃႇၸဝ်ႈႁေႃၶမ်းမႃး ၸႂ်ႈၸႂ်ႈဢႃႈ။ ၽွင်းမိူဝ်ႈၼွၼ်းထႅင်ႈယူႇၼႂ်းၽႃႈ ဢူဝ်း ၽိုၼ်ႉၵေႃႈဢမ်ႇလႆႈ ၾၢၼ်ႉၵေႃႈဢမ်ႇလႆႈၼႆ ၽႂ်မႃးၸွႆႈႁဝ်းလႆႈ။ မီးလုင်းသၢမ် ဢၼ်ဝႃႈ ၶၼ်ႇထီႇပႃႇရမီႇၼႆႉၵေႃႈ ႁဝ်းတေလႆႈဢိင်ပိုင်ႈတူဝ်ၸဝ်ႈၵဝ်ႇ ဢထိ ဢတ္တ ၼႃႇထေႃး ႁဝ်းတေလႆႈဢိင်ပိုင်ႈတြႃးႁဝ်း။ ဢိင်ပိုင်ႈသင်ႁဝ်း။ ဢိင်ပိုင်ႈၶၼ်ႇထီႇႁဝ်း ဢိင်ပိုင်ႈၺၢၼ်ႇႁဝ်း ဢိင်ပိုင်ႈဝီႇရိယႁဝ်း ၼင်ႇၼႆ ဢိင်ပိုင်ႈတူဝ်ႁဝ်းၼႃႇၼၼ်ႉ။ ႁႅင်းတူဝ်ႁဝ်းၵေႃႈ ယင်းမီးဢေႃႈ ၶဝ်ဢၼ် ၶႂ်ႈၾၢၼ်ႉၶိင်း ၽိုၼ်ႉၶိင်းႁင်းၶေႃ ၸွင်ႇၽိုၼ်ႉလႆႈဢႃႈ။ ၽိုၼ်ႉလႆႈ ၵေႃႈမီးၸႂ်ဢွၼ်ႇသႅဝ်းၵႅဝ်ႈဢေႃႈၼေႃႈ။ ၸႂ်ဢွၼ်ႇမီးၶိူဝ်းယႂ်းၵၢဝ်ႇ ၼင်ႇသတိ သတိ ဢိင်ပိုင်ႈသတိၸဝ်ႈၵဝ်ႇ ဢိင်ပိုင်ႈသမႃႇထိၸဝ်ႈၵဝ်ႇ ဝီႇရိယၸဝ်ႈၵဝ်ႇ သမႃႇထိပိင်ႇၺႃႇၸဝ်ႈၵဝ်ႇၼႆႉ ၼင်ႇၼႆၵေႃႈယဝ်ႉ တေမႃးပဵၼ်လုင်းသၢမ် ဢၼ်တေမႃးၸွႆႈႁဝ်းတၢၼ်ႈပၼ်ၸဝ်ႈႁေႃၶမ်းၼႆႉ ပဵၼ်ၼင်ႇဝိပသ်သၼႃႇၺၢၼ်ႇႁဝ်းၼႆႉ ဢၼ်ၼႆႉပဵၼ်ဢၼ်မီးၵႃႈၶၼ်ယႂ်ႇသေပိူၼ်ႈၼေႃႈ ပဵၼ်သႅင်ဢေႇလူင်ဢေႃႈ ၼင်ႇၼႆ။ ၸွင်ႇၸႂ်ႈဢမ်ႇၸႂ်ႈ။ ၼႆႉႁဝ်းလူဝ်ႇၶတ်းၸႂ် ႁဝ်းပွၵ်ႈသၢႆဝၢႆးမိူဝ်း ၼႆၵေႃႈ ႁဝ်းၸဝ်ႈၶႂ်ႈသင်ႇတႄႉ ဢေႃႈ လူဝ်ႇၸွမ်းၸႂ်ပၼ် ၵေႃႉဢၼ်တေၸွမ်းႁဝ်းဢႃႈ ၸႂ်ႈဢႃႈ။ လူဝ်ႇၸွမ်းၸႂ်ႁႂ်ႈၵေႃႉဢၼ်တေၸွမ်းႁဝ်းဢေႃႈ။ ယႃႇပေၸွမ်းၸႂ်လုင်းဢၢႆႈတင်းလုင်းယီႈလႃးလႃးတႄႉ ၸွမ်းဝႃႈၼႃႇ။ ၸွင်ႇၸႂ်ႈဝႃႈ ဢမ်ႇဝႃႈၼႃႇ။ ၵမ်းဢိူၺ်း ၸဝ်ႈသုၶမ်းသင်ႇမႃး လုင်းဢၢႆႈလုင်းယီႈၼႆႉ ဢုပဵၵ်ႉၶႃႇၼႆတႄႉ ဢူဝ်း ပိူၼ်ႈမႃးလႃႇႁူဝ်ၸဝ်ႈသုၶမ်းမႅၼ်ႈၼႆၵမ်း ၼေႃႈ။ ဢၼ်လုင်းဢၢႆႈလုင်းယီႈတႄႉ ႁဝ်းမီးပုၼ်ႈၽွၼ်းဝူတ်ႉတြႃး ႁဝ်းလူဝ်ႇႁဵတ်းပၼ်ႁဵတ်းဢႃႈ ပုၼ်ႈၽွၼ်း ၵူၼ်းၼႃႈႁိူၼ်း ႁေႃတေႃႇႁိူၼ်းၼႃႇ ပုၼ်ႈၽွၼ်းပုၼ်ႈႁဵတ်းမႃး။ ၵူၺ်းၵႃႈ ႁဝ်းသမ်ႉၶိုၼ်းပွင်ႇၸႂ်ထႅင်ႈဢၼ် ဢေႃႈ ၼင်ႇလုင်းသၢမ်ၼႆႉ ၵူႈပွၵ်ႈႁဝ်းၶၢၼ်ႉၸွမ်းၸႂ်မၼ်းမႃး ပွၵ်ႈၼႆႉတႄႉ ပွင်ႇၸႂ်ႁဝ်း ၶႂ်ႈႁဵတ်းၵေႃႈလူဝ်ႇလႆႈႁဵတ်းဢိူဝ်ႈ ယင်းၶႂ်ႈႁဵတ်းၵေႃႈလူဝ်ႇလႆႈႁဵတ်းဢိူဝ်ႈၼႆ ႁဝ်းပေႃးႁဵတ်းၸိူင်ႉမၢႆၸႂ်ၵႂႃႇၵေႃႈ ၸဝ်ႈမႃးႁေႃးတြႃး ၶမ်ႈၼင်ႇၼႆတႄႉ ၸဝ်ႈၽွမ်ႉပျေႃႇၸႂ်ဢႃႈ။ ၼေႃႈ ၵၢၼ်လုင်းသၢမ်ၼႆႉ ၶႂ်ႈႁဵတ်းၵေႃႈ လူဝ်ႇလႆႈႁဵတ်း၊ ဢမ်ႇၶႂ်ႈႁဵတ်းၵေႃႈ လူဝ်ႇလႆႈႁဵတ်း။ မၼ်းၼႆႉၵေႃႈ ႁႃတေၸွမ်းႁဝ်း။ ၸင်ႇဝႃႈ ႁူဝ်ၶေႃႈတြႃးမႂ်းဝႃႈ ၽႂ်တေၸွမ်းႁဝ်းၼႆ မႂ်းလႅင်းၸႂ်ဝႃႈ။ ႁဝ်းလူဝ်ႇ ၵေႃႉဢၼ်တေၸွမ်းႁဝ်းၼၼ်ႉ ဢေႃႈ ႁဝ်းတေလႆႈၸႂ်ယႂ်ႇမၼ်းၼႆ ႁဝ်းဢမ်ႇၶႂ်ႈၸွမ်းမၼ်းၵေႃႈ ႁဝ်းဢမ်ႇၶႂ်ႈၸွမ်းၸႂ်မၼ်းၵေႃႈ ၸွမ်းႁႂ်ႈလႃႈ၊ ယႃႇပေၶၢၼ်ႉ ဢဝ်ၺၢၼ်ႇဢွၼ်ၼႃႈႁဵတ်းလႃႈ၊ ၶႂ်ႈႁဵတ်းၸိူင်ႉသင်ၼေႃႈ။ ယေႃးၵီႇႁဝ်းၶဝ် ႁႂ်ႈလႆႈထွမ်ႇတြႃး ၽႂ်တေၸွမ်းႁဝ်း ဢၼ်ဝႃႈၼၼ်ႉ မိူဝ်ႈၼႆႉ ပွင်ႇၸႅင်ႈလႅင်းၸႂ်ဢဝ် ႁႂ်ႈလႆႈမီးဢူၺ်းၵေႃႉလီ တီႈၵတိ ဢၼ်တီႈမီးၽေးၶဵၼ်ၼႃႇ ႁႂ်ႈလႆႈၸဵဝ်းႁွတ်ႈၵၼ် ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု။